ပီႈၼွင်ႉလွႆႁဝ်းၶႃႈ ပွတ်းႁွင်ႇၼၼ်ႉ လႆႈပၢႆႈၶဝ်ႈယူႇၼႂ်းဝဵင်း ၵႂႃႇယူႇၸွမ်းၼႂ်းၶူးၼႂ်းဝဵင်း ၵႂႃႇယူႇၼႂ်းၶူးၼႂ်းဝဵင်းယဝ်ႉ ၶူဝ်းလွႆၶဝ်ၵေႃႈ မၢင်ၵေႃႉၼႆႉ ဢမ်ႇႁတ်းသႂ်ႇယဝ်ႉ ၵွပ်ႈပိူဝ်ႈဝႃႈ သိုၵ်း TNLA ၶဝ် ၵဵပ်းသိုၵ်းမႂ်ႇႁၢဝ်ႈႁႅင်းလႄႈ။ မႂ်ႇသုင်ၶႃႈ။ ၼႆႉၵေႃႈ မႃးႁူပ်ႉထူပ်းၺႃးၶႃႈႁဝ်း ၸၢႆးဝၼ်းၼႆႉၶႃႈၼေႃႈ။ ဝၼ်းၼႆႉ ဝၼ်းထီႉ 26 9 လိူၼ် 2022 ၼႆႉၶႃႈၼေႃႈ။ မိူဝ်ႈၼႆႉ တေၶႂ်ႈမႃးလၢတ်ႈၼႄ လွင်ႈတၢင်းဢၼ် ဝၢၼ်ႈမိူင်းၶႃႈ ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၶႃႈ ဢၼ်ပိူၼ်ႈဝႃႈ ၶႃႈပေႃးတေလိုမ်းပႅတ်ႈယဝ်ႉၼႃႇ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၵေႃႉ ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းဢၼ်လီ ပဵၼ်ဝၼ်းဢၼ်မီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ ၶေႃႈၵႂၢမ်းပွတ်းဢွၼ်ႇတွၼ်ႈၼိုင်ႈၼႆႉၶႃႈၼေႃႈ။ မိူဝ်ႈၼႆႉတႄႉ ႁူဝ်ၶေႃႈၶၢဝ်ႇ ၶႃႈႁဝ်းၸၢႆးဝၼ်း တေလၢတ်ႈၼႄဝႆႉၼႆႉၶႃႈၼေႃႈ။ ဢၼ်ပိူၼ်ႈဝႃႈ ၵူၼ်းငိူဝ်ႈၶႂ်ႈလဵၼ်ႈၵၢၼ်မိူင်း ၵူၼ်းလိူင်ႇၶႂ်ႈႁဵတ်းၶုၼ် ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ၼႂ်းဝၼ်းမိူဝ်ႈၼႆႉ တေဢဝ်ယၢဝ်းဢိတ်းၶႃႈၼေႃႈ။ ၵေႃႉလႂ် ၶႂ်ႈပၼ်ႁႅင်းၸႂ်ၶႃႈႁဝ်းၸၢႆးဝၼ်း တၢင်းၶျွင်ႈ တၢင်းၽဵတ်ႉ ၾဵတ်ႉပုၵ်ႉ ၵေႃႈ သဵင်ၶၢဝ်ႇတိုၵ်းသူၼ်း ၵူၼ်းမိူင်းတႆးၵူႈၸၢဝ်းၶိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းယူႇထုပ်ႉ ၶႃႈႁဝ်းၸၢႆးဝၼ်း ၸၢႆးဝၼ်းၼႆႉၶႃႈၼေႃႈ။ ၸၢႆးဝၼ်းၵၢၼ်ၶၢဝ်ႇၼႆႉၶႃႈၼေႃႈ။ ၶဝ်ႈၵႂႃႇတူၺ်းၼႂ်းၶျွင်ႈယူႇထုပ်ႉၶႃႈႁဝ်း ယၢင်ႇၼၼ် ဢမ်ႇၼၼ်ၵေႃႈ ၶဝ်ႈၵႂႃႇတၢင်းၶျွင်ႈတိၵ်ႉတွၵ်ႉၶႃႈႁဝ်း ၸၢႆးဝၼ်း လၵ်ႉႁၵ်ႉၵူၼ်းလၢႆၸႂ်ၵေႃႈလႆႈၼႆႉၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈႁဝ်း ၸၢႆးဝၼ်း ၼၢႆးဝၼ်းပွတ်ႇၶမ်းၼႆႉၵေႃႈလႆႈၼႆႉၶႃႈၼေႃႈ။ ဝၼ်းပွတ်ႇၶမ်းၼႆႉၵေႃႈလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈၽၢၵ်ႇထိုင် ၸႃႉဢၼ်ၶႂ်ႈတတ်းတေႃႇ ဢဝ်ၶလိပ်ႉသဵင် တၢင်ႇၸိူဝ်ႉတၢင်ႇလွင်ႈႁေ လူင်းမႃးတၢင်ႇၼႄ ပီႈၼွင်ႉႁဝ်းၶဝ် ၵူၼ်းတင်းၼမ်။ ၶႃႈႁဝ်းလႆႈပႂ်ႉတူၺ်းမႃး ၼႂ်းဝၼ်းတီႈဢၼ်ၶဝ်တၢင်ႇလူင်းမႃးၶႃႈၼႃႇ ၶဝ်ၵေႃႈတတ်းတေႃႇဢဝ်ၶလိပ်ႉ ဢဝ်သဵင်ပိူၼ်ႈၼႆႉၶႃႈၼေႃႈ၊ သဵင်ၼၢင်းမွၵ်ႇႁွမ်ၼူၼ်းႁိုဝ် ပဵၼ်ၽႂ် ၶႃႈႁဝ်းဢမ်ႇတွင်းလီၼႆႉၶႃႈၼေႃႈ၊ ပဵၼ်ဢၢႆႈမႃဢွၼ်ႇၼႆႉၶႃႈၼေႃႈ၊ မႃဢွၼ်ႇ ၵႂႃႇတတ်းတေႃႇႁေယဝ်ႉၵေႃႈ ၵႂႃႇတတ်းတေႃႇဢဝ်ပုင်ႇၶႃႈႁဝ်း တင်းလုၵ်ႈၶႃႈႁဝ်းၼႆႉ သႂ်ႇဝႃႈ ၵူၼ်းၸၢႆးၵေႃႉၼႆႉ ၶူမ်ၶိုၼ် ၵၢၼ်ႉၸၼ်လူလၢႆလုၵ်ႈဢွၼ်ႇ ၸိူဝ်းၼၼ်ႉၶႃႈၼေႃႈ။ ၶႃႈႁဝ်းပႂ်ႉတူၺ်း ၵူၼ်းပႂ်ႉဢဝ်လူင်းမၼ်း ၵူၼ်းပႂ်ႉဢဝ်တၢင်ႇလူင်းၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ ၽႂ်ၶႂ်ႈဢဝ်တၢင်ႇလူင်းၵေႃႈ ၶႃႈႁဝ်းဢမ်ႇဝႃႈသင်ၼႆႉၶႃႈၼေႃႈ။ ၶႃႈႁဝ်းဢမ်ႇဝႃႈသင် ၵူၺ်းၵႃႈဝႃႈ ဢၼ်ၶႃႈႁဝ်းဢမ်ႇဝႃႈသင်ၼႆ ပေႃးဝႃႈ သျႄးလူင်းမႃး ၽႂ်လႂ်ၵေႃႉလႂ်ဢဝ်လူင်းမႃး လႄႈ ဢမ်ႇႁူႉတီႈၵႂႃႇတီႈမႃး ပေႃးၵဝ်ၶႃႈလႆႈထၢမ်ယဝ်ႉ ဢမ်ႇႁူႉတီႈပွင်ႇ ယႃႇဝႃႈၵဝ်ၶႃႈၸၢႆးဝၼ်းႁဵတ်းလႆႈၼႆၶႃႈၼေႃႈ။ ၵဝ်ၶႃႈတေဢမ်ႇတူင်ႉၼိုင်ၶႃႈ၊ ၵဝ်ၶႃႈတေဢဝ် ၸီးၵၢၼ်းၵူတ်းမၢႆမိူင်းပိူၼ်ႈႁေ မိူၼ်ၸိူင်ႉၼင်ႇႁဝ်းၶႃႈမႃးပိုင်ႈဢိင်ယူႇပိူၼ်ႈ တီႈၼႂ်းဝၢၼ်ႈၼႂ်းမိူင်းပိူၼ်ႈ ၼႂ်းမိူင်းထႆးၼႆႉ ၸီးၵၢၼ်းမိူင်းထႆးၼႆႉ မၼ်းမီးဝႆႉၼႆၶႃႈၼေႃႈ။ ဢၼ်တီႈၵူၼ်းဢဝ်သူင်ႇလူင်းမႃးၼႆႉ ပဵၼ်ဢၢႆႈမႃဢွၼ်ႇၶႃႈၼႃႇ။ ဢၢႆႈမႃဢွၼ်ႇၼႆႉ မိူဝ်ႈဢွၼ်တၢင်းမၼ်းယူႇတၢင်းမိူင်းလွႆၵေႃႇ မိူင်းယၢင်းလႅင်ၼႆႉ မၼ်းၵၢၼ်ႉၸၼ်မႄႈမၼ်းၶိုၼ်းၼႆၶႃႈၼေႃႈ။ မၼ်းၵၢၼ်ႉၸၼ်မႄႈမၼ်းၶိုၼ်းႁေ ၵမ်းၼႆႉ ပိူၼ်ႈႁူႉဝႃႈ မၼ်းၵၢၼ်ႉၸၼ်မႄႈမၼ်းၶိုၼ်းႁေၵေႃႈ ပိူၼ်ႈပၼ်မၼ်းယူႇၼႆၶႃႈၼေႃႈ။ ပိူၼ်ႈပၼ်မၼ်းယူႇတၢင်းလွႆၵေႃႇ မိူင်းယၢင်းလႅင်ၼႆႉ ပိူၼ်ႈၵျၢမ်ႇႁႅမ်တၢႆပႅတ်ႈၼႆလႄႈ မၼ်းလႆႈပၢႆႈၶဝ်ႈမႃးမိူင်းထႆးၼႆၶႃႈၼေႃႈ။ ပၢႆႈၶဝ်ႈမႃးမိူင်းထႆး သမ်ႉမႃးယူႇၸွမ်း ၸုမ်း ပဵၼ်ၽၢႆႇၶၢဝ်ႇ လၢႆႉသူတ်းၼႆၶႃႈၼေႃႈ။ ပဵၼ်ၽၢႆႇၶၢဝ်ႇလၢႆႉသူတ်း ၵမ်းၼႆႉ တၢင်းၵေႃႁူမ်ႈသၢင်ႈႁွင်ႉ ၵေႃႁူမ်ႈသၢင်ႈၵူၼ်းမိူင်းတႆးၶဝ် လႆႈႁၼ်မၼ်းဢွၵ်ႇၶၢဝ်ႇလၢႆႉသူတ်းႁေ လႆႈၸၼ်ဢဝ်မၼ်းၶဝ်ႈမႃးပဵၼ်ၽူႈပရၵၢတ်ႇၶၢဝ်ႇ တိုၵ်းသူၼ်းႁႂ်ႈၵူၼ်းမိူင်းတႆးႁဝ်းၶႃႈ မႃးဢွၼ်ၵၼ်ႁဵတ်းဝတ်းဝႆႉတႆးၼႆၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး ၵမ်းၼႆႉ လၢႆးဢမ်ႇၸေႃႉ သမ်ႉၶႂ်ႈႁဵတ်းသိူဝ်ႈ ၵူၼ်းႁဝ်းၼႆႉ ပေႃးဝႃႈမီးၸိုဝ်ႈသဵင်ယဝ်ႉၼႆ မၢင်ၵေႃႉၼႆႉ မၼ်းတေလိုမ်းတူဝ်ၶႃႈၼေႃႈ။ မၼ်းတေလိုမ်းတူဝ် ႁဵဝ်းၵေႃႈ လွင်ႈထုၵ်ႇမႅၼ်ႈ လွင်ႈသိုဝ်ႈသႂ်ၼႆႉ ၶဝ်ဢမ်ႇလိုမ်းဝူၼ်ႉပႅတ်ႈ ၵွပ်ႈၸိူင်ႉၼၼ်လႄႈ မၼ်းၵႂႃႇႁဵတ်းၸိူင်ႉႁိုဝ်လႃႇၼႆ ဢၼ်မၼ်းလႆႈၵွႆၵႂႃႇၼႆႉၶႃႈၼေႃႈ။ ၵႂႃႇ 1 ဝၼ်းၼႆႉ လၢႆႉသူတ်ႉ သွင်သၢမ်တီႈ သွင်သၢမ်ပွၵ်ႈ။ ယဝ်ႉၵေႃႈ ဢၼ်တီႈၵႂႃႇ ဢၼ်တီႈမၼ်းၼၢင်းၸၢႆး ဢမ်ႇမီးငိုၼ်းၸၢႆႇၼီႈ တႅၼ်းၼီႈပိူၼ်ႈၶိုၼ်းႁေ ၵမ်းၼႆႉ မၼ်းလႆႈမႃးလွၵ်ႇလႅၼ်ငိုၼ်းၵူၼ်းမိူင်း မႄႈယိင်းတင်း ၵေႃႉၼိုင်ႈ တေယူႇတၢင်း ဢီႈသင်ၼႆၶႃႈၼႃႇ တၢင်း ၼမ်ႉတူႈပၢင်ႁႆး ထႅင်ႈၵေႃႉၼိုင်ႈ သမ်ႉတေယူႇတၢင်းမူႇၸေႊၼမ်ႉၶမ်း။ ဢၼ်မၼ်းလႆႈလွၵ်ႇလႅၼ်ဢဝ်ငိုၼ်း ၼၢင်းယိင်းဢွၼ်ႇသွင်ၵေႃႉၼႆႉၵႂႃႇယဝ်ႉ ဢွၵ်ႇၵႂႃႇယဝ်ႉၼႆ ၵမ်းၼႆႉ မၼ်းဝႃႈ မၼ်းတေၵႂႃႇႁဵတ်းဢလၢင်း တႃႇတေႁဵတ်းသိူဝ်ႈဢွၵ်ႇမႃးၶၢႆႁေ ၵမ်းၼႆႉၶႃႈၼေႃႈ ၵမ်းၼႆႉ ႁဵတ်းၸိူင်ႉၼႆႁေ ယဝ်ႉၵေႃႈ ၵႂႃႇႁဵတ်းသိူဝ်ႈၶၢႆၼႆႉ ႁဵတ်းသိူဝ်ႈၶၢႆၼႆႉ ဢမ်ႇၸႂ်ႈဝႃႈ ဢမ်ႇၶၢႆလႆႈမူတ်းၶႃႈၼႃႇ၊ ၶၢႆလႆႈမူတ်းယူႇၶႃႈ။ သိူဝ်ႈၶူဝ်းဢၼ်တီႈမၼ်းႁဵတ်းဢွၵ်ႇမႃးၶၢႆၼၼ်ႉ ၶၢႆလႆႈမူတ်းယူႇ။ ၵမ်းၼႆႉ ငိုၼ်းၼႆႉ မၼ်းသမ်ႉႁဵတ်းၸိူင်ႉႁိုဝ်လႃႇၼႆ မၼ်းသမ်ႉႁဵတ်းၸိူင်ႉႁိုဝ်လႃႇၼႆ မၼ်းဢဝ်ၵႂႃႇၵိၼ်ပႅတ်ႈၶိုၼ်းၶႃႈ။ ၵမ်းၼႆႉ ငိုၼ်းဢၼ်ၼႂ်းၵေႃႁူမ်ႈသၢင်ႈ ဢၼ်ပိူၼ်ႈမႃးႁဵတ်းလွင်ႈဝတ်းဝႆႉသင်သိင်ၸိူဝ်းၼႆႉ မိူဝ်ႈလႆႈလူင်းတိုၼ်းလၢင်း လၢႆးၸိုဝ်ႈတႄႉဝႃႈ ၼိုင်ႈၵေႃႉၼႆႉ 350 ၽိူဝ်ႇၵႂႃႇ သမ်ႉၼိုင်ႈၵေႃႉ မၢင်ၵေႃႉၵေႃႈ 500 မၢင်ၵေႃႉၵေႃႈ 1,500 ၸိူဝ်းၼႆႉ ၵမ်းၼႆႉ တင်းငဝ်ႈ ၶၢမ်ႇပိုၼ်ႉၵေႃႁူမ်ႈသၢင်ႈ လႆႈထတ်းသၢင်ဝႃႈ ႁဵတ်းၸိူင်ႉၼႆ မၼ်းမီးပၼ်ႁႃ ၸိူင်ႉၼၼ်ၸိူင်ႉၼႆၼႆ ပိူၼ်ႈထတ်းသၢင်မၼ်း။ ၵမ်းၼႆႉ ငိုၼ်းလွင်ႈပိူၼ်ႈထတ်းသၢင်လွင်ႈငိုၼ်းၼႆႉ ၵမ်းၼႆႉ မၼ်းၵိၼ်ငိုၼ်းၼမ်ၼႃႇလႃႈၶႃႈၼေႃႈ။ မၼ်းၵိၼ်ငိုၼ်းၼမ်ၼႃႇလႃႈ မၼ်းၵိၼ်ငိုၼ်းၼမ်ၼႃႇလႃႈ ၵမ်းၼႆႉ ပိူၼ်ႈၶိုၼ်းမႃးထတ်းသၢင် တူတ်ႇသွပ်ႇတူၺ်း လွင်ႈတၢင်းၵႂႃႇ ငိုၼ်းဢၼ်ပီႈၼွင်ႉၶဝ် မႃးႁဵတ်းဝတ်းတႆးသင်သိင်ၸိူဝ်းၼႆႉ မႃးလူင်းၸရၢင်းဝႆႉၸိူဝ်းၼႆႉ ပႆႇလႆႈထၢႆႇၸိူဝ်းၼႆႉ ပိူၼ်ႈလႆႈလူင်းဝႆႉ ၼိုင်ႈၵေႃႉ 500 သႃႇ ၼိုင်ႈၵေႃႉ 300 ၸိူဝ်းၼႆႉ ၵမ်းၼႆႉ တင်းမုၵ်ႉၸုမ်းၵေႃႁူမ်ႈသၢင်ႈၶဝ် မႃးၶိုၼ်းမႃးထတ်းသၢင် တူတ်ႇသွပ်ႇတူၺ်းၼႆ ငိုၼ်းၸိူဝ်းၼႆႉ သမ်ႉဢမ်ႇၶဝ်ႈမႃးၶိုၼ်း ၼႂ်းၵေႃႁူမ်ႈသၢင်ႈလႄႈ ဢၢႆႈမႃဢွၼ်ႇၼႆႉ မၼ်းပဵၼ်ၵူၼ်းပႅတ်ႉ ၵူၼ်းလႅၼ် ၵူၼ်းလွၵ်ႇ ၵူၼ်းမီးဢွၵ်းဢေႃၵေႃႉၼိုင်ႈ ဢၼ်ပိူၼ်ႈဝႃႈ ၵူၼ်းငိူဝ်ႈႁဵတ်းၵၢၼ်မိူင်း ၵူၼ်းလိူင်ႇႁဵတ်းၶုၼ် ဢၼ်ဝႃႈၼၼ်ႉ တူၺ်းမိူင်းႁဝ်းၼႆႉၶႃႈလႄႈ ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ ၸွင်ႇၸႂ်ႈၼႆ ပီႈၼွင်ႉႁဝ်းၶဝ်တူၺ်းလီ။ ပေႃးဝႃႈဢၼ်ၶႃႈႁဝ်းလၢတ်ႈဢွၵ်ႇမႃးၼႆႉ ဢမ်ႇၸိုဝ်ႈၸႂ်ႈၼႆ မၼ်းၶၢမ်ႇမိူဝ်းၵိၼ်တူဝ်မၼ်း တီႈပၢၵ်ႇၼႃႈၽြႃးသင်သိင်ၸိူဝ်းၼႆႉ တွင်းၸႂ်ၶႃႈ။ တီႈၼႂ်းၸႄႈဝဵင်းလၢႆးၶႃႈ မိူဝ်ႈမၼ်းမိူဝ်းယူႇတၢင်းႁူဝ်ၼွင်ဢွၼ်ႇ မိူဝ်းယူႇတၢင်းႁူဝ်ၼွင်ဢွၼ်ႇ မိူဝ်းၵူတ်ႉဢဝ်မေးပိူၼ်ႈသေ ယူႇတၢင်းလၢႆးၶႃႈၼႆႉ ၵမ်းၼႆႉ ယူႇတၢင်းလၢႆးၶႃႈၼႆႉ ယူႇဢမ်ႇလႆႈ ၵွပ်ႈပိူဝ်ႈဝႃႈ မၼ်းလွၵ်းလၢႆး မၼ်းႁဵတ်းလႄႈ မၼ်းလၢတ်ႈ မၼ်းၵိၼ်ၵဝ်ၶႃႈ ၸၢႆးဝၼ်း ၸၢႆးၸွမ် သႅၼ်ပၢႆး ပီႈၼၢင်းမျႃႉၸိင်ႇ ပီႈၼၢင်းၶိတ်ႉလႃး ၸိူဝ်းၼႆႉ မၼ်းယွမ်းၵိၼ်တူဝ်မၼ်းၶိုၼ်းၶႃႈၼႃႇ။ ပေႃးဝႃႈၵဝ်ၶႃႈဢမ်ႇလႆႈႁဵတ်းၸိူင်ႉၼင်ႇၶဝ်လၢတ်ႈ ပေႃးဝႃႈၵဝ်ၶႃႈဢမ်ႇလႆႈၽိတ်းမိူၼ်ၸိူင်ႉၼင်ႇၶဝ်လၢတ်ႈၸိူဝ်းၼႆႉ ႁႂ်ႈၵဝ်ၶႃႈပဵၼ်ၵႂႃႇသင်သေမဵဝ်းမဵဝ်းၼႆ တူၺ်းၶႃႈလႄႈ ၼႂ်းဝဵင်းၸႄႈဝဵင်းလၢႆးၶႃႈ ၸွင်ႇယူႇလႆႈၶႃႈ ဢမ်ႇယူႇလႆႈ။ ၵွပ်ႈၼၼ် ဢၼ်ႁဝ်းၶႃႈဢမ်ႇလႆႈဝႃႈသင်ႁင်းမၼ်း ဢၼ်တၢင်းလႄႈ မၼ်းမႃးၵၢဝ်ႇႁႃ သႄႉသွမ်းႁဝ်းၶႃႈ လွင်ႈဝႃႈႁဵတ်းၵိၼ် လွၵ်ႇလႅၼ်ၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ဝႃႈၼၼ်ႉ မီးတီႈလႂ် ၵေႃႉလႂ် ဢၼ်ႁဝ်းၶႃႈလွၵ်ႇၵိၼ် ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈထၢမ်လႄႈ ဢဝ်သၢၵ်ႈသေႇလၵ်းထၢၼ်မၼ်း မႃးတၢင်ႇပျႃးၼႄၶႃႈႁဝ်း ၵႂႃႇတၢင်ႇတီႈလုမ်းယေးထႆးၶဝ် မႃးၸပ်းဢဝ်ၶႃႈႁဝ်း ၵႂႃႇယႅတ်ႉသႂ်ႇၼႂ်းၶွၵ်ႈၵမ်းလဵဝ်ၵေႃႈ ၶႃႈႁဝ်းယိၼ်းယွမ်း ၽွမ်ႉၸႂ်တႃႇတေႁဵတ်းပၼ် လွင်ႈထုၵ်ႇမႅၼ်ႈၶႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဢၢႆႈမႃဢွၼ်ႇၼႆႉ မၼ်းႁဵတ်းၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ တၢင်းၵႅၵ်ႉ လႄႈ တၢင်းမိူၵ်ႈ တၢင်းလိူၵ်ႈဢၼ်ဢမ်ႇမေႃၵႂႃႇၼၼ်ႉ မိူဝ်ႈယူႇမိူင်းထႆး လႅၼ်ႈၶဝ်ႈႁႃၶူဝ်းလၢႆး သႄႉၶူဝ်းၶဵဝ် လႃႇၶူဝ်းၶဵဝ် ဢၼ်ၼႆႉၶႃႈႁႃႉ ၵူၼ်းႁဵတ်းတၼ်တႃႇမိူင်းတႆး ဢၼ်ၼႆႉႁႃႉ ႁဵတ်းပၼ်တႃႇၶိူဝ်းၵူၼ်းတႆး ဢၼ်ၼႆႉၶႃႈႁႃႉ ႁဵတ်းႁႂ်ႈတႆးႁဝ်းၽွမ်ႉၵၼ် ဢၼ်ၼႆႉၶႃႈႁႃႉ ႁဵတ်းႁႂ်ႈတႆးႁဝ်းၶႃႈ ထုၵ်ႇမေႃၽေႃးၵႂၢမ်းၵၼ် ၸုမ်းတၢင်းႁွင်ႇ လႄႈ ၸုမ်းတၢင်းၸၢၼ်း တေဢမ်ႇယိုဝ်း တေဢမ်ႇတိုၵ်းၵၼ်ၼႆႉ မၼ်းပဵၼ်မႃးလႆႈယူႇၶႃႈႁႃႉ။ ၵမ်းၼႆႉ ပိူၼ်ႈထတ်းသၢင်တူတ်ႇသွပ်ႇ ၵမ်းၼႆႉ ၵူၼ်းထႆးပိူၼ်ႈ ၵျၢမ်ႇမိူဝ်းထတ်းသၢင်မၼ်း တီႈၵဵင်းမႆႇ ထၢမ်မၼ်းတီႈၵဵင်းမႆႇၼၼ်ႉ သူပ်းပုင်ယွႆႉ ပေႃးတေလူင်းႁွတ်ႈႁူဝ်ၶဝ်ၶႃႈၼႃႇ ၼင်ႈၼိူဝ်ၵဝ်ႈဢီႈႁေ တီႈဢၼ်ၶဝ်လူင်းလၢႆႉသူတ်းဝႆႉၶႃႈၼႃႇ။ သူပ်းပုင်မၼ်းၼႆႉ ယွႆႉလူင်းပေႃးတေထိုင်ႁူဝ်ၶဝ်ႇမၼ်းၶႃႈ မၼ်းၵူဝ် ၼႃႈမၼ်းၼႆႉ ယၢဝ်းပေႃးထၢၼ်ႇၼႃႈၶႅင်ႈၶႃႈ တင်းၼႃႈတင်းယၢဝ်းမၼ်း မိူဝ်ႈပိူၼ်ႈတေမိူဝ်းထတ်းသၢင်မၼ်း တီႈၵဵင်းမႆႇၼၼ်ႉၶႃႈၼႃႇ။ ပိူဝ်ႈဝၢႆးပိူၼ်ႈမိူဝ်းထတ်းသၢင်မၼ်း ဢမ်ႇလၢႆဝၼ်းၼႆ ပၢႆႈဢွၵ်ႇမိူဝ်းၵမ်းလဵဝ်ၶႃႈၼႃႇ။ ပၢႆႈဢွၵ်ႇမိူဝ်းၵမ်းၼႆႉ တေမိူဝ်းယူႇတၢင်းလၢႆးၶႃႈၵေႃႈ သမ်ႉပဵၼ်ၵူၼ်းဢီႈသင်လႃႇ၊ သမ်ႉပဵၼ်ၼူၵ်ႉသွင်ႁူဝ်ၼၼ်ႉၶႃႈၼႃႇ။ ပဵၼ်ၼူၵ်ႉသွင်ႁူဝ်ၸိူင်ႉႁိုဝ်ၶႃႈလႃႇ၊ မိူဝ်းယူႇတၢင်းလၢႆးၶႃႈၼႆႉ မိူဝ်းၵဝ်းၺႃးမေးပိူၼ်ႈ မိူဝ်းဢဝ်မေးပိူၼ်ႈပႅတ်ႈၼႆႉ ႁဵတ်းၸိူင်ႉၼႆၶႃႈ။ ႁဝ်းၶိုၼ်းမႃးတူၺ်း ဢၼ်မၼ်းလၢႆးႁဵတ်းလၢႆးသၢင်ႈမၼ်းၼႆႉ ၵမ်းၼႆႉ ၵႂႃႇတၢင်းလႂ်ဢမ်ႇလႆႈၼႃႇ၊ ၵႂႃႇတၢင်းႁွင်ႇၵေႃႈဢမ်ႇလႆႈ၊ ၵႂႃႇတၢင်းၸၢၼ်းၵေႃႈ တေဢမ်ႇမႅၼ်ႈၼေႃႈ။ ၵမ်းၼႆႉတႄႉ ပေႃးၵႂႃႇတၢင်းၸၢၼ်းၼႆႉတႄႉ တၢင်းၵဝ်တိူၵ်ႈဢႃႈ ၸိူင်ႉၼႆၼႃႇ။ ဢၼ်ဢၢႆႈမႃဢွၼ်ႇႁဵတ်းယူႇၵူႈဝၼ်းၼႆႉၶႃႈၼႃႇ၊ ဢၼ်မၼ်းႁဝ်ႇယူႇၵူႈဝၼ်းၼႆႉၶႃႈၼႃႇ။ ၶႂ်ႈၽၢၵ်ႇထိုင်ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၶဝ်ၵူႈၵေႃႉၶႃႈ။ ၵူၼ်းမဵဝ်းၼႆႉ သူလဵင်ႉဝႆႉၵေႃႈ သုမ်းၶဝ်ႈသုၵ်းဝႆႉၶႃႈ။ ဢဝ်ဝႆႉႁႂ်ႈမၼ်းႁဝ်ႇၵေႃႈ ႁဵတ်းႁႂ်ႈၵူၼ်းမိူင်းၸင်းသူၸဝ်ႈၸွမ်းၵူၺ်းၶႃႈ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇၸႂ်ႈဝႃႈဢမ်ႇမီးၵူၼ်းလီ၊ ဢမ်ႇၸႂ်ႈဝႃႈဢမ်ႇမီးၵူၼ်းႁၵ်ႉၸိူဝ်ႉၸၢတ်ႈ၊ ဢမ်ႇၸႂ်ႈဝႃႈဢမ်ႇမီးၵူၼ်းႁူႉ၊ ဢမ်ႇမီးၵူၼ်းမေႃလိၵ်ႈ လၢႆးပၢႆပေႇ ဢမ်ႇၸႂ်ႈ။ ၶႃႈႁဝ်းယုမ်ႇယမ်ဝႃႈ ၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈ ဢၼ်လၢတ်ႈႁၵ်ႉလႄႈႁဵတ်းၸွမ်းၼၼ်ႉ တိုၵ်ႉမီးဝႆႉယူႇတင်းၼမ်။ ၵူၺ်းၵႃႈဝႃႈ ပေႃးသူၸဝ်ႈမႃးၸၼ်ဢဝ် ဢၢႆႈၸုမ်းမႃၽၢၼ်ႁၢင်ၸိူဝ်းၼႆႉ ၶဝ်ႈၵႂႃႇယူႇၼႂ်းၸုမ်းသူၸဝ်ႈ ၸိူဝ်းၼႆႉၸိုင် ၼၼ်ႉမၼ်းတေႁဵတ်းႁႂ်ႈ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လႄႈ လုၵ်ႈၼွင်ႉတပႄးသူၸဝ်ႈ ဢၼ်ပဵၼ်ၵူၼ်းလီလႄႈ ႁၵ်ႉၸိူဝ်ႉၸၢတ်ႈၼၼ်ႉ တေသုမ်းၶၢဝ်းယၢမ်းၵႂႃႇၸွမ်း ဢၢႆႈမႃၸၢတ်ႈ ဢၢႆႈမႃၽၢၼ်ႁၢင် ၸၢတ်ႈၵႅပ်ႈၸၢတ်ႈယွၵ်ႈၸိူဝ်းၼႆႉၵူၺ်း။ ၶႃႈႁဝ်းထၢမ်ဝႃႈ ၵူၼ်းဢၼ်လဵင်ႉၶဝ်ႈမၼ်းဝႆႉၼၼ်ႉႁႃႉ မၼ်းလႆႈၽွၼ်းလီယူႇႁႃႉၼႆ။ မၼ်းလႆႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ မၼ်းလႆႈၽွၼ်းလီဢၼ်ဝႃႈၼၼ်ႉ ဢၢႆႈမႃတူဝ်ၼႆႉ ဢၢႆႈမႃလွႆၶေႃၼႆႉ မၼ်းၽၢၼ်ႁၢင်။ ၵွပ်ႈသင်လႃႇ မၼ်းၵႂႃႇႁပ်ႉၵိၼ်ၸၢင်ႈငိုၼ်းပိူၼ်ႈ ၵႂႃႇႁပ်ႉဢဝ်ၸိူင်ႉၼၼ် ပေႃးမၼ်းဢမ်ႇႁဝ်ႇ ၸဝ်ႈမၼ်းၵေႃႈတေပေႃႉ၊ ပေႃးမၼ်းဢမ်ႇႁဝ်ႇ ၸဝ်ႈမၼ်းၵေႃႈတေႁႅမ်၊ ပေႃးမၼ်းဢမ်ႇႁဝ်ႇ ၸဝ်ႈမၼ်းၵေႃႈတေဢမ်ႇဢွႆႇၶဝ်ႈ။ မၼ်းၵႃႈလႆႈႁဝ်ႇတိၵ်းတိၵ်းၶႃႈဢေႃႈ၊ 1 ဝၼ်း သွင်သၢမ်ပွၵ်ႈ။ ၸွင်ႇႁၼ်ၶႃႈ၊ ပေႃးႁဝ်းလဵင်ႉမႃဝႆႉၼႃႇ၊ ပေႃးႁဝ်းၶႃႈလဵင်ႉမႃဝႆႉၼႆ ၵူၼ်းတေမႃးလၵ်ႉၶွင်ႁဝ်း၊ မႃႁဝ်းၼွၼ်းပႂ်ႉယူႇၼႃႈႁိူၼ်းႁဝ်းၶႃႈၼၼ်ႉ မႃဢမ်ႇႁဝ်ႇ၊ ႁဝ်းတေလဵင်ႉၶဝ်မၼ်းလႄႈ ႁဝ်းတေဢဝ်ဢသၢၵ်ႈမၼ်းဝႆႉႁႃႉၼႆ မၼ်းဢဝ်ဝႆႉၶႃႈလူး။ ၵဝ်ၶႃႈၵေႃႉၼိုင်ႈဢမ်ႇဝႆႉၶႃႈ။ မၼ်းပဵၼ်ၸိူင်ႉၼႆ ၶႃႈႁဝ်းတေမႃးသပ်းလႅင်းၼႄပီႈၼွင်ႉႁဝ်းၶဝ် ႁႂ်ႈပေႃးတႅၵ်ႇတႅၵ်ႇလႅင်းလႅင်း ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈမၼ်းမိူဝ်းယူႇတၢင်းပွတ်းႁွင်ႇသေ ႁဝ်ႇယူႇဝႅၵ်ႈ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 ၼႆႉ မိူဝ်းယူႇၸွမ်းၽႂ်။ ဢႃႇၸၢၼ်ႇသွႆႈၶမ်းသႅင်ၶႃႈဝႃႈ၊ ဢႃႇၸၢၼ်ႇသွႆႈၶမ်းသႅင်ၶႃႈဝႃႈ၊ ၸၢႆးၶိတ်ႉဢူးဝႃႈ၊ ဢၢႆႈမႃဢွၼ်ႇဝႃႈ၊ ၶဝ်ၸိူဝ်းၼႆႉ တေလူင်းမိူဝ်းၵႂႃႇ ၼႂ်းၸႄႈဝဵင်းၵျွၵ်ႉမႄး သႅၼ်ဝီ လူင်းၵႂႃႇတၢင်းပုင်ႇဝူဝ်းႁၢႆးၵုၺ်ၸိူဝ်းၼႆႉ တေမိူဝ်းတိုၵ်းသူၼ်းၵူၼ်းမိူင်းပွတ်းၼၼ်ႉ ႁႂ်ႈႁဵတ်းၸွမ်းၼင်ႇ ဢၼ်ၵၢင်ၸႂ်ၶဝ်ႁဵတ်းတင်ႈတႄႇဝႆႉ တၢင်းမိူင်းထႆး ၸုမ်းဝတ်ႉတႆးၼႆၶႃႈဝႃႈၼေႃႈ။ ၸုမ်းဝတ်ႉတႆးၼႆၶႃႈ။ လႆႈယိၼ်းမႃးၶၢဝ်ႈၶၢဝ်ႈတႄႉ ဢၼ်ၼႆႉတႄႉ ပႆႇတႅတ်ႈတေႃးလီၶႃႈ။ ၼိုင်ႈၵေႃႉၼႆႉ 15,000 ဢၼ်တႃႇတေမိူဝ်းလူင်းႁဵတ်းဝတ်ႉတႆး ၼႂ်းမိူင်းတႆးၼၼ်ႉၶႃႈ။ ဢၼ်ၼႆႉပႂ်ႉတူၺ်းၶႃႈၼႃႈ။ ၽၢၵ်ႇထိုင်ပီႈၼွင်ႉပွတ်းႁွင်ႇႁဝ်းၶဝ် ပီႈၼွင်ႉသီႇပေႃႉ ၵျွၵ်ႉမႄး သႅၼ်ဝီႁဝ်းၶဝ် ယႃႇပေငိူဝ်ႈၶႃႈ၊ ယႃႇပေငိူဝ်ႈ။ ႁဝ်းငိူဝ်ႈမႃးၼႆႉ ၶၢဝ်းတၢင်းမၼ်းႁိုင်ယဝ်ႉ။ ႁဝ်းသုမ်းတီႈ ႁဝ်းသုမ်းတၢင်းႁဝ်းၶႃႈၵေႃႈ မၼ်းမႃးပီယၢဝ်းၶၢဝ်းႁိုင်ယဝ်ႉ၊ မၼ်းမီးလွင်ႈသင်။ ၵွပ်ႈသင်လႃႇ ပေႃးဝႃႈမၼ်းၵႂႃႇယူႇၼႂ်းၼၼ်ႉ မၼ်းဢမ်ႇသႄႉဢမ်ႇၼႄးၶူဝ်းလၢႆး ဝၼ်းလႂ်ပူၼ်ႉတီႈ မၼ်းလႆႈႁဝ်ႇၶူဝ်းလၢႆး။ ၶၼၢတ်ႈမႄႈယိင်းသႂ်ႇသိၼ်ႈလၢႆးၵေႃႈ မၼ်းယင်းႁဝ်ႇၶႃႈ။ မႄႈယိင်းသႂ်ႇသိၼ်ႈတူင်ႇလၢႆးမႃးၵူၺ်း မၼ်းပေႃးႁဝ်ႇဢႃႈ မၼ်းၵူဝ် တင်းႁဝ်ႇ တင်းမႅပ်ႈႁၢင် ဢေႃႈ ႁၢင်မၼ်းၼႆႉ မီးၼႃႇၼေႃႈ တင်းႁဝ်ႇ တင်းၵွင်ႉငွၵ်ႈၵႅင်ႉငႅၵ်ႈႁေ လႅၼ်ႈတိၵ်းတိၵ်းၼၼ်ႉၶႃႈၼႃႇ။ မၼ်းလႅၼ်ႈၵွင်ႉငွၵ်ႈၵႅင်ႉငႅၵ်ႈ ယႃႇဝႃႈသင်ဢႃႈ လုၵ်ႈဢွၼ်ႇၼႆႉ သႂ်ႇၵူၼ်လၢႆးဢိူဝ်ႈ မႃးပၼ်ႇႁိမ်းမၼ်းၵေႃႈ လႅၼ်ႈပေႃးဢမ်ႇႁၼ်တၢင်းဢႃႈ ဢၢႆႈမႃဢွၼ်ႇ။ ပေႃးပဵၼ်ၶူဝ်းလၢႆးၼႆႉ မၼ်းၵူဝ်ၼႃႇ။ ၵူၺ်းၵႃႈ မၼ်းယူႇၵႆၵႆ ႁဝ်ႇ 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 ႁဵတ်းၼၼ်ၵူၺ်း။ ၵႂႃႇၺႃးၼႂ်းၵုမ်ႇသႅတ်ႉၸုမ်းလႂ်ၵေႃႈယဝ်ႉ ၵဝ်ၶႃႈဢမ်ႇလႆႈၸင်းၽႂ်ၵူႈၵေႃႉ။ ပေႃးၵႂႃႇၺႃးဢၢႆႈမႃဢွၼ်ႇၼႆႉတႄႉ သဵင်မၼ်းၶႃႈဢမ်ႇထွမ်ႇ ၶႃႈႁဝ်းလႃႇလႃႇ တိၵ်းတိၵ်းၼၼ်ႉဝႃႈ။ မၼ်းမီးၵႂၢမ်းလီတႃႇတေလၢတ်ႈတေႃႇဢၢႆႈမႃၼႆႉ။ ၽႂ်ၶႂ်ႈဝႃႈၶႃႈႁဝ်းမိူၵ်ႈၵေႃႈဝႃႈလႃႈ ၶႃႈႁဝ်းဢမ်ႇဝႃႈသင် ၶႃႈႁဝ်းဢမ်ႇၽိတ်းၸႂ်။ ၵွပ်ႈၸိူင်ႉၼႆလႄႈ ႁဝ်းၶႃႈမႃးထတ်းသၢင်တူၺ်းလႄႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆးလႄႈ RCSS ႁဝ်းလႆႈပဵၼ်ပၢင်တိုၵ်းၵၼ်ယူႇၼႆႉ ၵွပ်ႈပိူဝ်ႈဝႃႈ မၼ်းပူၼ်ႉဝႃႈမၼ်းလႅတ်းႁေ ၵူၼ်းဢၼ်လဵင်ႉၶဝ်ႈမၼ်းဝႆႉၼၼ်ႉ ၸိုဝ်ႈၸႂ်ႈလႄႈထုၵ်ႇမႅၼ်ႈ။ ပေႃးမၼ်းပဵၼ်ၸိူင်ႉၼႆမႃး ၶၢဝ်းယၢမ်းဢၼ်တီႈႁဝ်း ပီႈၼွင်ႉလႆႈယိုဝ်းၵၼ်တၢႆ လႆႈလူႉႁၢႆတၢႆၵႂႃႇၵူႈမိူဝ်ႈၵူႈဝၼ်း လႆႈသုမ်းဢသၢၵ်ႈသၢႆၸႂ် လုၵ်ႈလၢၼ်ႁဝ်းၵႂႃႇၵူႈမိူဝ်ႈၵူႈဝၼ်းၼၼ်ႉ ၵွပ်ႈမၼ်းပဵၼ်မႃၸိူဝ်းၼႆႉမႃးယႃႉႁႃႉ၊ ၵွပ်ႈမၼ်းပဵၼ်မႃၸိူဝ်းၼႆႉ မေႃၶူပ်းႁႃႉ မေႃႁဝ်ႇႁႃႉ မေႃၵိၼ်ၶီႈၸဝ်ႈၶွင် ဢၼ်ၵူၼ်းလဵင်ႉၶဝ်ႈမၼ်းႁႃႉၼႆ ႁဝ်းၶိုၼ်းမႃးတူၺ်း။ ႁဝ်းၶိုၼ်းမႃးတူၺ်း။ ၵွပ်ႈၼၼ် ဢၼ်ႁဝ်းၶႃႈလၢတ်ႈယူႇ လွင်ႈၸိူဝ်းၼႆႉ ၶဝ်ဝႃႈၵဝ်ၶႃႈၼႆႉ ပဵၼ်ၵူၼ်းမေႃလႅၼ် မေႃပႅတ်ႉ ပႅတ်ႉလႅၼ်ၵိၼ်ငိုၼ်းပိူၼ်ႈတၢင်းၼိုင်ႈ ဢဝ်တၢင်းၼိုင်ႈ။ ၽႂ်မီးသၢၵ်ႈသေႇလၵ်းထၢၼ် ဢၼ်ၵဝ်ၶႃႈလႆႈပႅတ်ႉၵိၼ်လႅၼ်ၵိၼ်ၼၼ်ႉ ဢဝ်မႃးၶႃႈ။ သူၸဝ်ႈၵႂႃႇတၢင်ႇတီႈလုမ်းယေးထႆးၼႆႉ ၵဝ်ၶႃႈတေဢမ်ႇပၢႆႈၵႂႃႇလႂ်၊ ၵဝ်ၶႃႈတေဢမ်ႇပၢႆႈၵႂႃႇလႂ်။ လွင်ႈၸီးၵၢၼ်းပိူၼ်ႈ လွင်ႈပၵ်းပိူင်ပိူၼ်ႈ ႁဝ်းလီလႆႈႁဵၼ်းႁူႉဝႆႉ၊ ႁဝ်းလူဝ်ႇလႆႈလဵပ်ႈႁဵၼ်းဝႆႉ။ ၵဝ်ၶႃႈတေဢမ်ႇပၢႆႈ မိူၼ်ၼင်ႇဢၢႆႈမႃၽၢၼ်ႁၢင် ဢၢႆႈမႃဢွၼ်ႇၼႆႉ လႅၼ်ၵိၼ်ငိုၼ်းပိူၼ်ႈ ပိူၼ်ႈၸွမ်းႁႃ ၸူၼ်ၸွမ်းထၢမ်ဢဝ် ဢမ်ႇၸၢင်ႈဢဝ်ငိုၼ်းတီႈလႂ်ပၼ်ဢဝ်ၼႃႇၵမ်းၼႆႉ ၵႃႈလႆႈပၢႆႈၵူၺ်းၶႃႈဢေႃႈ။ ပဵၼ်ၸိူင်ႉႁိုဝ်လႃႇ ၵမ်းၼႆႉ ပေႃးပၢႆႈမိူဝ်းယဝ်ႉ ၵမ်းၼႆႉ ပေႃးၵဝ်ယူႇတၢင်းၸၢၼ်းၼႆႉတႄႉ ႁိၵေႃႈတၢင်းႁွင်ႇၼႆႉတႄႉ တိုၼ်းမႃးႁႅမ်ၵဝ်ပႅတ်ႈဢႃႈ။ ပေႃးၵဝ်ၵႂႃႇယူႇတၢင်းႁွင်ႇၼႆႉတႄႉ တၢင်းၸၢၼ်းၼႆႉတႄႉ ၶဝ်တေဢမ်ႇမႃးႁႅမ်ၵဝ်။ ၵွပ်ႈပိူဝ်ႈပေႃႇလသီႇၶဝ်ၼႆႉ ဢမ်ႇမီးတႃႇတေႁႅမ်ၵူၼ်းမိူင်းတႆး။ တၢင်းႁွင်ႇၼႆႉ မၼ်းမိူၼ်ၼင်ႇဝႃႈ တၢင်းႁွင်ႇၼႆႉ မၼ်းမိူၼ်ၼင်ႇဝႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇလႆႈယိပ်းၵုမ်း ဢမ်ႇလႆႈၵမ်ၸိူၵ်ႈၵၼ်ၵူၺ်း။ ၵွပ်ႈၼၼ်လႄႈ မၼ်းမီးၸုမ်း မၼ်းမီးလၢႆလၢႆၸုမ်း မၼ်းမီးဢၼ်ဝႃႈၸုမ်းဢူၺ်းလီလႄႈ မၼ်းတေဢမ်ႇယူႇလႆႈ ဢၼ်ဝႃႈၼၼ်ႉ မၼ်းပွင်ႇၸႂ်တီႈၼႆႈ။ မၼ်းဝႃႈ မၼ်းၵျွၵ်းယဝ်ႉ မၼ်းထုၵ်ႇတီႈမၼ်းယဝ်ႉ ၵျွၵ်းလွၵ်းမၼ်း တီႈဢၼ်မၼ်းၵျွၵ်းၵႂႃႇတူၵ်းၼၼ်ႉ ထုၵ်ႇမႅၼ်ႈယဝ်ႉၼႆ။ ဢၼ်ၼႆႉ မၼ်းတိုၵ်ႉဝူၼ်ႉဝႃႈ မၼ်းသိုဝ်ႈၸႂ်ၵတ်ႉၶႅၼ်ႇ။ ပေႃးပဵၼ်ၸိူင်ႉၼႆမႃး ပႂ်ႉတူၺ်းၶႃႈ။ ယႃႇပေဝႃႈသင်ၶႃႈလႃႈ၊ တီႈမၼ်းယူႇလၢႆးၶႃႈၼႆႉ တီႈဢၼ်ပီႈၼွင်ႉလၢႆးၶႃႈၶဝ် ႁိုဝ် ဢမ်ႇၸႂ်ႈပီႈၼွင်ႉလၢႆးၶႃႈၵေႃႈ ၶႃႈဢမ်ႇႁူႉလီၵႃႈ။ ၼၼ်ႉပိူၼ်ႈၵျၢမ်ႇဝွတ်ႇပႅတ်ႈႁွႆးတိၼ်မၼ်းၶႃႈ။ ပိူၼ်ႈၵျၢမ်ႇလၢႆႈပၼ်လုၵ်ႈဝၼ်းမၼ်း သမ်ႉပၢႆၵႂႃႇၼႄးသိုၵ်းၶူဝ်းလၢႆးထႅင်ႈ ဝႃႈတေႁႅမ်မၼ်းပႅတ်ႈ ၼႆၶႃႈဝႃႈၼၼ်။ ၼၼ်ႉၼႃႇ မၼ်းပဵၼ်ၸိူင်ႉၼႆ။ မိူဝ်ႈမၼ်းႁႃၵိၼ်ၸွမ်းၶူဝ်းလၢႆးယူႇၸိူင်ႉၼၼ် ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ။ ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ။ မၼ်းႁဵတ်းၽိတ်းပိူင်ယဝ်ႉၶႃႈၼႃႇ။ မိူဝ်ႈမၼ်းမႃးဝႅၵ်ႇၶႃၶူဝ်းလၢႆး လႄးၶႅင်ႈလႄးၶႃၶူဝ်းလၢႆးႁေ ႁဵတ်းႁႃၵိၼ် လွၵ်ႇလႅၼ်ၵူၼ်းမိူင်း ဢၼ်ႁဵတ်းပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း မိူင်းထႆးၼႆႉ ၵိၼ်လွၵ်ႇလႅၼ်ၵိၼ်ငိုၼ်းပိူၼ်ႈၼႆႉ ဢမ်ႇႁဵတ်းၸွမ်းၼင်ႇလွင်ႈသိုဝ်ႈယူဝ်း ၸိူဝ်းၼႆႉ ၸွင်ႇယူႇလႆႈၶၢဝ်းယၢဝ်းၶႃႈ၊ ဢမ်ႇယူႇလႆႈၶၢဝ်းယၢဝ်းၶႃႈ။ တူၺ်းၶႃႈလႄႈ မၼ်းဝႃႈမၼ်းၵတ်ႉၶႅၼ်ႇ ဢွၵ်ႇမိူဝ်းယူႇမိူင်းႁဝ်းယဝ်ႉ မိူဝ်းယူႇမိူင်းတႆးႁဝ်းယဝ်ႉ။ မၼ်းပဵၼ်ၵူၼ်းၸႃႇတိတၢင်းလွႆၵေႃႇ မိူင်းယၢင်းလဵင်ႇ ၸႂ်ႈၶႃႈၼႄႇ။ ႁဵတ်းသင် မႄႈမၼ်းၵေႃႈ ယူႇတၢင်းလွႆၵေႃႇ မိူင်းယၢင်းလဵင်ႇ၊ ႁဵတ်းသင်မၼ်း ၽူဝ်ႇၼႃႈၵၢၼ်ႈလူင် ၶိုၼ်ႈမိူဝ်းၵႂႃႇတၢင်းပုၼ်ႉၶႃႈလႃႇ။ ၵွပ်ႈပိူဝ်ႈတၢင်းၼႆႉ ပိူၼ်ႈတၢမ် ပေႃးပိူၼ်ႈႁၼ်မၼ်းယဝ်ႉ ပိူၼ်ႈတေပၢတ်ႇၶေႃးမၼ်းပႅတ်ႈၶႃႈၼႃႇ။ ပီႈၼွင်ႉပဢူဝ်းၶဝ် ပိူၼ်ႈဝႆႉလူး ၵူၼ်းၵႅၵ်ႉမႅၼ်ႈၼႆႉ ပိူၼ်ႈဝႆႉၶႃႈ။ မၢင်ၵမ်းၵေႃႈ ၶႃႈၶႂ်ႈၼႄပီႈၼွင်ႉၶူဝ်းလၢႆး RCSS ႁဝ်းၶႃႈ၊ ၵူၼ်းၸိူဝ်းၼႆႉ ပွႆႇဝႆႉႁဵတ်းသင် ၼၵ်းၽႅၼ်ႇလိၼ်ၵူၺ်း။ ၶႃႈၶႂ်ႈဝႃႈၼႆၵွၼ်ႇၼႃႇ မၢင်ၵမ်းၼႆႉ ပီႈၼွင်ႉၶူဝ်းလၢႆးၶဝ်ၼႆႉၵေႃႈ ဢမ်ႇလၢႆဝၼ်းယဝ်ႉ တေဢွၵ်ႇဝႃႇယဝ်ႉၼႆၶႃႈ။ မၢၵ်ႇၵွင်ႈၼိုင်ႈလုၵ်ႈၼႆႉ ႁဝ်းယႃႇပေဝႆႉၵႃႈၶၼ်မၼ်းၼႃႇလႃႈ၊ ႁဝ်းတေၵႂႃႇယိုဝ်းမႃပႅတ်ႈ တူဝ်ဢၼ်မၼ်းပႂ်ႉႁဝ်ႇပႂ်ႉၶူပ်းႁဝ်းယူႇ ၵူႈမိူဝ်ႈၵူႈဝၼ်းၼႆႉ ၶႃႈဝႃႈတႄႉ မၼ်းသုမ်းၼမ်ၶႃႈ။ ပေႃးႁဝ်းဢမ်ႇႁဵတ်း ပေႃးႁဝ်းဢမ်ႇႁဵတ်းၵေႃႈ မၼ်းထၢင်ႇႁၢင်ႈယဵပ်ႇႁဝ်း၊ မၼ်းထၢင်ႇႁၢင်ႈၶီႇၼဵၵ်းႁဝ်း၊ မၼ်းထၢင်ႇႁၢင်ႈလႃႇႁဝ်း၊ မၼ်းထၢင်ႇႁၢင်ႈဝႃႈႁဝ်း။ ၵူၼ်းၸိူဝ်းၼႆႉ သင်ဝႃႈမၼ်းတၢႆၵႂႃႇႁဵတ်းၵေႃႉၼႆ ၶႃႈႁဝ်းထၢင်ႇဝႃႈတႄႉ မိူဝ်ႈမၼ်းပႆႇတၢႆၼႆႉ ႁဝ်းယူႇဝႆႉၼႂ်းလူၵ်ႈယူႇ။ ပေႃးဝႃႈမၼ်းတၢႆၵႂႃႇယဝ်ႉၼႆ ႁဝ်းဢဝ်ၵႂႃႇဝႆႉတႂ်ႈလိၼ်ၼႆႉ ၽႅၼ်ႇလိၼ်ၼၼ်ႉ တေသုင်ၶိုၼ်ႈမႃးထႅင်ႈဢိတ်းၼိုင်ႈ ၶႃႈဝႃႈတႄႉၼႃႇ။ ၶႃႈႁဝ်းဝူၼ်ႉဝႃႈၸိူင်ႉၼႆ။ ၵူၺ်းၵႃႈ ၵူႈၵေႃႉၵေႃႉ ၵူႈၵူၼ်းၵူၼ်း ဢၼ်တေဝူၼ်ႉမိူၼ်ၶႃႈႁဝ်းၵေႃႈ တေဢမ်ႇမီးၵေႃႉ။ ဢၼ်ၶဝ်ႈမႃးလႃႇၶႃႈႁဝ်းၵေႃႈ မီးၵူႈဝၼ်း။ ၵူၼ်းၸိူဝ်းၼႆႉ ဢမ်ႇမီးဢွၵ်းဢေႃ ဢမ်ႇမီးတၢင်းၸဵၼ်းၸႃး ဢၼ်ပိူၼ်ႈဝႃႈ ၵူၼ်းငိူဝ်ႈၶႂ်ႈလဵၼ်ႈၵၢၼ်မိူင်း၊ ၶႂ်ႈလဵၼ်ႈၵၢၼ်မိူင်း သမ်ႉဢမ်ႇႁူႉလၢႆးၵၢၼ်မိူင်း သမ်ႉဢမ်ႇႁူႉလွင်ႈတႄႉ လွင်ႈၸိုဝ်ႈသႂ် ဢၼ်မၢၼ်ႇမႅၼ်ႈလႄႈ သမ်ႉၶႂ်ႈလၢတ်ႈယူႇၼၼ်ႉၼႃႇ။ ၶႃႈၵေႃႈၶႂ်ႈႁူႉၼႃႇ ၵူၼ်းၸိူဝ်းၼႆႉ ၶဝ်ႁဵတ်းၵွပ်ႈဢီႈသင်၊ ၶဝ်ၶႂ်ႈလဵၼ်ႈၵၢၼ်မိူင်းၵွပ်ႈဢီႈသင်၊ ပၢႆးပိင်ႇၺႃႇသမ်ႉဢမ်ႇမီး၊ တၢင်းႁူႉသမ်ႉဢမ်ႇၵႆ၊ သမ်ႉၶႂ်ႈၵႂႃႇႁဵတ်းလွင်ႈၵၢၼ်မိူင်းၼႆႉ မၼ်းယၢပ်ႇၶႃႈ ပီႈၼွင်ႉ။ ၼမ်ၶႃႈ ၼမ်ၼႃႇ။ ဢၼ်တိုၵ်ႉၵႂႃႇဝႃႈ ၵဝ်ၵတ်ႉ ၵဝ်ၵျႃႉမႂ်းၶႅၼ်ႇ ၵဝ်ႁၢႆႉမႂ်းၵျႃႉ ၼႆ မၼ်းမီးၽႂ်ႁၢႆႉ မၼ်းမီးၽႂ်ၵျႃႉ မၼ်းမီးၽႂ်ၵတ်ႉၶႅၼ်ႇၶႃႈ။ ၵူၺ်းၵႃႈ သဵၼ်ႈတၢင်းဢၼ်ႁဝ်းၶႃႈတေၵႂႃႇၼၼ်ႉ ႁဝ်းတေတူၺ်းသဵၼ်ႈတၢင်းဢၼ်ႁဝ်းၵႂႃႇၼၼ်ႉ တေတူၺ်းၸိူင်ႉႁိုဝ်။ တၢင်းဢၼ်သိူဝ်ႇယၢင်ဝႆႉ တၢင်းဢၼ်ပိူၼ်ႈသိူဝ်ႇယၢင်ဝႆႉ သမ်ႉၵႂႃႇငၢႆႈ၊ တၢင်းဢၼ်ပဵၼ်လုမ်ပဵၼ်မေႃႇၼၼ်ႉ သမ်ႉၵႂႃႇယၢပ်ႇ။ ၵူၺ်းၵႃႈဝႃႈ တၢင်းဢၼ်သိူဝ်ႇယၢင်ဝႆႉၼၼ်ႉ မၼ်းၵႂႃႇငၢႆႈ။ ၵူၺ်းၵႃႈ တၢင်းၼႃႈၼၼ်ႉ တွင်းႁဝ်းႁူႉဝႃႈ ဢၼ်သိူဝ်ႇယၢင်ဝႆႉၼၼ်ႉ တေၵႂႃႇသုတ်းတီႈလႂ်။ ႁဝ်းဝႃႈတႄႉ ပေႃးပႆၵႂႃႇသဵၼ်ႈတၢင်းဢၼ်လုၵ်ႉလၢင်း ဢၼ်ပဵၼ်လုမ်ပဵၼ်မေႃႇၼၼ်ႉ ႁဝ်းႁူႉယူႇယဝ်ႉဝႃႈ ႁဝ်းလူဝ်ႇလႆႈသတိ ႁဝ်းလူဝ်ႇလႆႈဝီႇရိယ တၢင်းၼႃႈၼႆႉ တေမီးလုမ်မီးမေႃႇထႅင်ႈ ႁဝ်းလူဝ်ႇလႆႈသတိႁေၵႂႃႇ။ ႁဝ်းလူဝ်ႇလႆႈသတိႁေၵႂႃႇၼႆ ၵူၼ်းဢၼ်ၵႂႃႇသဵၼ်ႈတၢင်း ပဵၼ်လုမ်ပဵၼ်မေႃႇၼႆႉ တိုၼ်းလွတ်ႈၽေးၶႃႈ။ ၵူၼ်းဢၼ်တေၵႂႃႇတၢင်းသိူဝ်ႇယၢင်ၼၼ်ႉ မၼ်းပမၢတ်ႇ မၼ်းထၢင်ႇယႂ်ႇတူဝ်မၼ်း မၼ်းဝူၼ်ႉဝႃႈ တၢင်းဢၼ်ၵဝ်ၵႂႃႇၼႆႉ မၼ်းႁၼ်ၸႅင်ႈလႅင်းဝႃႈ သဵၼ်ႈတၢင်းၼႆႉ တိုၼ်းမီးလုမ်မီးမေႃႇ ၵဝ်ႁေႃႈၵႂႃႇၵႃႈၵႃႈ မၼ်းၶႂ်ႈဝႆးဢႃႈ မၼ်းတိုၼ်းဢမ်ႇပဵၼ်သင် မၼ်းတိုၼ်းဢမ်ႇသွင်ႇ မၼ်းတိုၼ်းဢမ်ႇပဵၼ်။ ဢၼ်ၼႆႉပဵၼ်ၵူၼ်းပမၢတ်ႇ။ ၵူၼ်းပမၢတ်ႇၼႆႉ ၵူၼ်းထၢင်ႇယႂ်ႇၶိုၼ်းတူဝ်ၸဝ်ႈၵဝ်ႇ။ ၽိူဝ်ႇမၼ်းၵႂႃႇသဵၼ်ႈတၢင်းဢၼ်သိူဝ်ႇယၢင်သုတ်းယဝ်ႉၼႆႉ တႃႇမၼ်းတေလႅၼ်ႈၵႂႃႇထႅင်ႈ မၼ်းတေၵႂႃႇဢမ်ႇပဵၼ်ၼႃႇ မၼ်းတေဢမ်ႇမေႃၵႂႃႇဢဝ်ၶႃႈ။ ဢၼ်ၼႆႉ ပေႃးမေႃထွမ်ႇၵေႃႈ ပဵၼ်ပၢႆးႁူႉ၊ ပေႃးဢမ်ႇမေႃထွမ်ႇၵေႃႈ တေပဵၼ်ၼႂ်းသႃရလႄႈ တေဢမ်ႇမီးလွင်ႈၽွၼ်းလီသင် တႃႇပီႈၼွင်ႉႁဝ်းၶဝ်ၼႆႉ။ ဢၼ်ၼႆႉ ဝူၼ်ႉတူၺ်းၶႃႈ။ ၶႃႈႁဝ်းပၼ်တၢင်းႁၼ်ထိုင် တႃႇဢၢႆႈမႃဢွၼ်ႇၶႃႈၼႃႈ။ ၶႃႈႁဝ်းတေၼႄဝႆႉၶႃႈၼေႃႈ၊ ၽႂ်ၶႂ်ႈဢဝ်သျႄးၵေႃႈဢဝ်သျႄး။ ၵူၺ်းၵႃႈဝႃႈ ၽႂ်ဢဝ်သႄႉယဝ်ႉၼႆၶႃႈၼေႃႈ၊ ၽႂ်ဢဝ်သႄႉယဝ်ႉၼႆၶႃႈ။ ပေႃးဝႃႈၶႃႈႁဝ်းၵႂႃႇႁၼ်ဝႃႈ ၵေႃႉၼႆႉဢဝ်သႄႉလူင်းၾဵတ်ႉပုၵ်ႉယဝ်ႉၼႆၶႃႈၼေႃႈ၊ ယူႇတီႈလႂ်သေဢမ်ႇဝႃႈၶႃႈ။ ပေႃးဝႃႈၶႃႈႁဝ်းႁူႉ ပေႃးဝႃႈယူႇၼႂ်းၽႅၼ်ႇလိၼ်ၸိုင်ႈထႆးၼႆႉၸိုင်ၼႆႉ ဢၼ်တီႈမၼ်းတတ်းတေႃႇ ဢဝ်ဢၼ်ၼႆႉလူင်းမႃးၼႆႉ မၼ်းၽိတ်းပၵ်းပိူင်မၢႆမီႈ ဝၢၼ်ႈမိူင်းပိူၼ်ႈ ဢၼ်ၼႆႉၶႃႈၼႃႈ။ ပေႃးတႄႉတႄႉၶႃႈ ၶိုၼ်းၵၼ်ႉၸၼ်လုၵ်ႈယိင်း ဢၼ်ၼႆႉၶႃႈၼႃႈ။ လုၵ်ႈယိင်းၼႆႉ ဢႃႇယုမီး 14 ပီၶႃႈ။ ဢၼ်ၼႆႉၼႆႉ ၵၼ်ႉၸၼ်မႃး ၶၢဝ်းတၢင်းႁိုင်ယဝ်ႉၶႃႈၼႃႈ ထိုင်တီႈ ဢေႃႈ ဢၼ်ၼႆႉၶႃႈ တွင်ႈလႆႈ 7 လိူၼ်ၼႃႈ ပီႈၼွင်ႉႁဝ်း။ ၵႂႃႇၸၼ်ဢဝ်ဢၼ်ၼႆႉမႃးလူင်းတတ်းတေႃႇသႂ်ႇၵၼ် ဢၼ်ၼႆႉၶႃႈၼႃႈ။ ၵေႃႈ ဢႃႇယုဢသၢၵ်ႈမီး 30 ဢၼ်ၼႆႉ မႃးဢွၼ်တတ်းၶႃႈ။ ၵၼ်ႉၸၼ်ၶိုၼ်းလုၵ်ႈတႄႉတႄႉၶွင်ၸဝ်ႈၵဝ်ႇၶႃႈ။ ၼႆၶႃႈၼႃႈ တူၺ်းၶႃႈၼႃႈ။ ဢၼ်ၼႆႉ ၽႂ်ၶႂ်ႈသႄႉၵေႃႈသႄႉ ၶႃႈႁဝ်းဢမ်ႇဝႃႈသင်။ ၽႂ်ၶႂ်ႈ ဢၢႆႈသၢမ်ပူးလွႆ ႁိုဝ် ဢၢႆႈၸႂ်ႁၵ်ႉတီႈၵႆၼႆႉ ဢဝ်သူင်ႇၶဝ်ႈၼႂ်းၵုမ်ႇသႄႉတႄႉ မိူဝ်ႈၵႆႈ ၶႃႈႁဝ်းႁၼ်ၼႃႈ။ ၵူၼ်းဢၼ်ႁၵ်ႉၶႃႈၵေႃႈ မီးတင်းၼမ်၊ မိူဝ်ႈၼႆႉ မီးလၢႆၵေႃႉၶႃႈ။ မီးလၢႆၵေႃႉၶႃႈ ပီႈၼွင်ႉၶဝ် ဢၼ်သူင်ႇမႃးၼႄၶႃႈႁဝ်း ၸၢႆးဝၼ်း ပေႃးဢမ်ႇ ၵမ်းၵေႃႈ သမ်ႉတေဝႃႈ ပီႈၼွင်ႉႁဝ်းၶဝ် ဢၼ်ၼွင်ႇတႃႉမႆႈၸႂ်ၸွမ်းၶႃႈႁဝ်းၼႆၶႃႈၼေႃႈ။ ၸၢႆးဝၼ်း ဢၼ်ၼႆႉႁၼ်ယဝ်ႉႁႃႉ၊ မဵဝ်းၼႆႉႁၼ်ယဝ်ႉႁႃႉ၊ ၶဝ်ၵႂႃႇႁဵတ်းၸိူင်ႉၼႆၸိူင်ႉၼႆ ဢဝ်တတ်းတေႃႇသဵင်ဢၼ်ၼႆႉလူင်းမႃး တၢင်ႇၼိူဝ်ၾဵတ်ႉပုၵ်ႉ ၶဝ်သူင်ႇၶဝ်ႈၼႂ်းၵုမ်ႇၶျႅတ်ႉ ဢၼ်ၶဝ်ႁဵတ်းတင်ႈဝႆႉၼၼ်ႉ မီးလၢႆၵေႃႉၶႃႈဢေႃႈ။ ပီႈၸၢႆးဝၼ်း တေဢမ်ႇဢွၵ်ႇမႃးလၢတ်ႈဢီႈသင်ၶႃႈႁႃႉၼႆ ၶႃႈႁဝ်းဢမ်ႇၸႂ်ႈဝႃႈ ၶႃႈႁဝ်းဢမ်ႇတူၺ်း ၶႃႈႁဝ်းဢမ်ႇႁၼ်၊ ၶႃႈႁဝ်းၸၼ်မႃးဝႆႉယဝ်ႉၶႃႈ။ ၶႃႈႁဝ်းၸၼ်မႃးဝႆႉယဝ်ႉ၊ ၶႃႈႁဝ်းပႂ်ႉတူၺ်းၶိင်ႇၶၢဝ်းယၢမ်း ဢၼ်ဝႃႈ ၵေႃႉဢၼ်တေၵႃႈႁၢၼ်ၶႃႈၼေႃႈ၊ ၵေႃႉဢၼ်တေႁတ်းယဵပ်ႇၸမုၵ်ႇသိူဝ် ဢၼ်ဝႃႈၼႃႇ ႁတ်းၵႂႃႇယဵပ်ႇႁိမ်းၵုင်းၶူႈလင်သိူဝ်ၼၼ်ႉ ၶႃႈႁဝ်းပႂ်ႉတူၺ်း။ ၶႃႈႁဝ်းဢဝ် ပေႃးဝႃႈမၼ်းႁဵတ်းၸိူင်ႉၼႆယဝ်ႉၼႆၶႃႈၼေႃႈ၊ ပေႃးဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈ ၶႃႈႁဝ်းတေဢမ်ႇတူင်ႉတီႈၶႃႈ၊ ၶႃႈႁဝ်းၵေႃႈတေဢမ်ႇလၢတ်ႈၵႂၢမ်းၼမ်။ ၵူၺ်းၵႃႈ ဢၼ်မၼ်းတေၵႂႃႇယူႇၼၼ်ႉ ဢၼ်မၼ်းတေၵႂႃႇယူႇၼၼ်ႉ မၼ်းတေပဵၼ်ပိူၼ်ႈလဵင်ႉၶဝ်ႈလၢႆလၢႆၵူၺ်း ဢမ်ႇလႆႈသဵင်ႈသင်ၶႃႈၼႃႈ။ ၶႃႈႁဝ်းလၢတ်ႈၵၼ်ၼႆၵူၺ်း။ ၽႂ်လႂ်ၶႂ်ႈႁဵတ်း ၽႂ်လႂ်ၶႂ်ႈမႃးယဵပ်ႇၸမုၵ်ႇ ဢၢႆႈဝၼ်းၵေႃႉၼႆႉၶႃႈၼႃႈ မႃးၶႃႈ။ ပဵၼ်သင် ပၼ်ႁႅင်းယူႇ။ ၶႃႈႁဝ်းပႂ်ႉတူၺ်းဝႃႈ တေမီးၽႂ်ၵေႃႉလႂ် ႁတ်းဢဝ်သႄႉလူင်းၼႆၶႃႈ။ ဢၼ်ၶလိပ်ႉဢၼ်ၼႆႉ ဢၢႆႈမႃဢွၼ်ႇမၼ်း ဢဝ်သႄႉၶဝ်ႈၵႂႃႇၼႂ်းၵုမ်ႇၶျႅတ်ႉ ၼႂ်းၵုမ်ႇၶျႅတ်ႉ ဢၼ်ၸိုဝ်ႈဝႃႈ ဢၼ်ၵုမ်ႇၶျႅတ်ႉၶဝ်ဝႃႈ ပၺ်ႇၺႃႇဢွၼ်ႇၼႆၶႃႈၼေႃႈ။ ၵုမ်ႇပၺ်ႇၺႃႇဢွၼ်ႇၼႆႉ ၶႃႈႁဝ်းဢမ်ႇၸႂ်ႈၵူၼ်းပၺ်ႇၺႃႇဢွၼ်ႇလႄႈ ၶႃႈႁဝ်းၶိုၼ်းဢွၵ်ႇမႃးၼႆၶႃႈၼေႃႈ။ ၵမ်းၼႆႉ ၵႂႃႇၺႃးဢၢႆႈမႃတူဝ်ၼႆႉၶႃႈ။ ၵႂႃႇၺႃးဢၢႆႈမႃတူဝ်ၼႆႉ ၶႃႈႁဝ်းၵေႃႈလႃႇမၼ်းတဵမ်တီႈႁေၵေႃႈ ၶႃႈႁဝ်းဢွၵ်ႇမႃး။ ၵမ်းၼႆႉ ပေႃးဝႃႈ ၶႃႈႁဝ်းပႂ်ႉတူၺ်းဝႃႈ ၽႂ်လႂ်တေႁတ်းႁၢၼ်ၼႆ မၼ်းဢဝ်မႃးမိူဝ်ႈသိုၼ်းၶႃႈၼေႃႈ။ မိူဝ်ႈသိုၼ်း မိူဝ်ႈဝႃး မိူဝ်ႈၼႆႉ 3 ဝၼ်းၼႆႉ ပႆႇမီးၽႂ်ႁတ်းဢဝ်တၢင်ႇလူင်းၼိူဝ်ၽဵတ်ႉၶႃႈ။ ပႆႇမီးၽႂ်ႁတ်းဢဝ်တၢင်ႇလူင်းၼိူဝ်ၽဵတ်ႉပုၵ်ႉ။ ပေႃးဢဝ်တၢင်ႇလူင်း ၶႃႈႁဝ်းတေပၼ်ၶၢဝ်းယၢမ်းမၼ်းထႅင်ႈ တႃႇ 2 ဝၼ်း။ ပေႃးမၼ်းဢမ်ႇၸၼ်ဢဝ်ဢွၵ်ႇၶိုၼ်းၼႆ မႂ်းတဵမ်တူဝ်ဝႆႉလႃႈ။ မႂ်းယူႇၵႃႈလႂ်ၵေႃႈယဝ်ႉ ယႃႇပေဝႃႈၵဝ်မိူၵ်ႈ၊ ယႃႇပေဝႃႈၵဝ်ၶႃႈၸၢႆးဝၼ်းမိူၵ်ႈ။ ၵဝ်ၶႃႈပဵၼ်ၵေႃႉၸၢႆးၸႅတ်ႈၸၢင်ႇ။ ပေႃးၵဝ်ၶႃႈတေယဵပ်ႇႁူဝ်ၽႂ် ၶႃႈႁဝ်းဢမ်ႇယွမ်းပႆလိၼ်ၶႃႈၼႃႈ။ လၢတ်ႈဝႆႉၵွၼ်ႇ။ ပေႃးၽႂ်ၶႂ်ႈလဵၼ်ႈၵေႃႈလဵၼ်ႈၶႃႈၼေႃႈ။ ၶႃႈႁဝ်းဢမ်ႇပႆႇဝႃႈသင်လႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးဢၢၼ်ႇၼႄ ႁူဝ်ၶေႃႈၶၢဝ်ႇ ဢၼ်မိူင်းတႆးပွတ်းႁွင်ႇႁဝ်းၶႃႈ ထုၵ်ႇၺႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ပႂ်ႉတူၺ်းၵၼ်ၽွင်ႈၶႃႈၼေႃႈ။ ယႃႇပေဝႃႈၵဝ်ၶႃႈ သႄႉၼႄး ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လႄႈသင် ဢၼ်ပဵၼ်ၵူၼ်းလူင်ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈလႄႈသင် ဢၼ်ပဵၼ်ၽူႈႁၵ်ႉၸိူဝ်ႉၸၢတ်ႈ ၼႂ်းၵေႃႇမတီႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈလႄႈသင် လွင်ႈၸိူဝ်းၼႆႉ ဢၼ်လွင်ႈပိူၼ်ႈတၢင်ႇၶၢဝ်ႇ ဢဝ်ၶၢဝ်ႇတၢင်ႇလူင်းမႃးၸိူဝ်းၼႆႉ ပဵၼ်လွင်ႈတႄႉႁႃႉ လွင်ႈသိုဝ်ႈၸႂ်ႁႃႉ လွင်ႈမၢၼ်ႇမႅၼ်ႈႁႃႉၼႆ သူၸဝ်ႈယႃႇပေၼႅတ်ႈၽိတ်းၸႂ်လႄႈ ယႃႇပေလႃႈ။ သူၸဝ်ႈၶိုၼ်းထူပ်းသင်တူၺ်း ၼႂ်းၵုမ်ႇ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးလႄႈ ၼႂ်းတပ်ႉသိုၵ်းၸိုင်ႈတႆး RSPP ႁဝ်းၶႃႈ တင်းမူတ်းတင်းသဵင်ႈၵွၼ်ႇ။ ၼႂ်းဝၼ်းမိူဝ်ႈၼႆႉ ၼႂ်းမိူဝ်ႈဝႃးၼႆႉၶႃႈၼေႃႈ တီႈသႅၼ်ဝီၼႆႉၶႃႈ လုင်းသေႃးၼႃႉ လုင်းသေႃးၼႃႉ ဢႃႇယု 76 ပီ ယူႇပွၵ်ႉၼႃးႁွင်ႇ သႅၼ်ဝီ လွင်ႈတၢင်းမီးပၼ်ႁႃ လွင်ႈတီႈလိၼ်သူၼ်ၶွင်လုင်းသေႃးၼႃႉ ဢၼ်မီးဝႆႉတီႈဝၢၼ်ႈၼမ်ႉမေႃႇသူမ်ႈ တၢင်းၸၢၼ်းဝဵင်းသႅၼ်ဝီ လႆႈထုၵ်ႇၸဝ်ႈသိုၵ်းၽူင်းႁၢၼ် ၼႆႉပဵၼ်ၸဝ်ႈၼႃႈတီႈ SSPP တီႈသႅၼ်ဝီ တဵၵ်းသိုဝ်ႉ သူၼ်ၶွင်လုင်းသေႃးၼႃႉ ဢၼ်မီးၵႃႈၶၼ် 1700 သႅၼ်ၼၼ်ႉ ၸဝ်ႈသိုၵ်းၽူင်းႁၢၼ် သမ်ႉတေပၼ် 80 သႅၼ်ၵူၺ်း လႄႈ လုင်းသေႃးၼႃႉ ဢမ်ႇယွမ်းၶၢႆပၼ်ၼႆသေ ၸဝ်ႈသိုၵ်းၽူင်းႁၢၼ်ၵေႃႈ တဵၵ်းသိုဝ်ႉယူႇတိၵ်းတိၵ်းလႄႈ လုင်းသေႃးၼႃႉ ၸင်ႇၵႂႃႇဢဝ်ဝႂ်တီႈလိၼ်သေ ၵႂႃႇတၢင်ႇလၢတ်ႈ ၸဝ်ႈၼႃႈတီႈၽၢႆႇ မႄႈသယိၼ်းၶဝ် ၼႆသေ ႁဵတ်းႁႂ်ႈၸဝ်ႈသိုၵ်းၽူင်းႁၢၼ် ၸႂ်လမ်သေ မိူဝ်ႈၵၢင်ၶမ်ႈ ဝၼ်းလိူၼ် 9 မႂ်ႇ 9 ၶမ်ႈၼၼ်ႉ ဢၼ်ပဵၼ်ၸဝ်ႈသိုၵ်းၽူင်းႁၢၼ် ဢဝ်လုၵ်ႈၼွင်ႉမၼ်း မႃးၺွပ်းပေႃႉထုပ်ႉလုင်းသေႃးၼႃႉ ႁၢဝ်ႈႁႅင်းယဝ်ႉၵေႃႈ ဢဝ်ၵႂႃႇ ဢဝ်တူဝ်လုင်းသေႃးၼႃႉ ၵႂႃႇတီႈတပ်ႉၵုင်းမၢၵ်ႇလၢင်း တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇပႆႇပၼ်ပွၵ်ႈၶိုၼ်းႁိူၼ်း။ လုၵ်ႈမေးလုင်းသေႃးၼႃႉတႄႉ ဢမ်ႇထၢင်ႇလုင်းသေႃးၼႃႉ မီးဢသၢၵ်ႈယဝ်ႉၼႆၶႃႈ။ ၵွပ်ႈလုင်းသေႃးၼႃႉၼႆႉ ဢသၢၵ်ႈယႂ်ႇထိုင် 76 ယဝ်ႉ။ ဝၼ်းၶဝ်မႃးၺွပ်းၼၼ်ႉ ၶဝ်ပေႃႉႁႅမ်လုင်းသေႃးၼႃႉ မၢတ်ႇၸဵပ်းႁႅင်းၼႃႇယဝ်ႉၼႆၶႃႈ။ တီႈမႃးၵူၼ်းမိူင်းပိုၼ်ႉတီႈ လၢတ်ႈၽႃႇၵၢင်ဝၢင်းၶိုင်ႈ မိူဝ်ႈၽိတ်းၵေႃႈမီး ဢမ်ႇၽိတ်းၵေႃႈမီးၶႃႈ။ ဢၼ်ၼႆႉၶႃႈ ၽၢၵ်ႇထိုင်ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ။ လွင်ႈၶီႇၼဵၵ်းတဵၵ်းတဵင် ပေႉၵိၼ်ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉ ၸုမ်းၸၢဝ်းၶိူဝ်း ဢၼ်ပဵၼ်သိုၵ်း TNLA ၶဝ်ပွတ်းႁွင်ႇၼၼ်ႉ ႁဵတ်းၸိူင်ႉႁိုဝ် ဢၼ်ၶႃႈႁဝ်းဢဝ်တၢင်ႇလူင်းလႄႈ ဢဝ်သျႄးလူင်းၼိူဝ်ၽဵတ်ႉၼၼ်ႉ ဝႃႈ ၶႃႈႁဝ်းဝူၼ်ႉဝႃႈ တႃသူၸဝ်ႈတေဢမ်ႇလႆႈသႂ်ႇမၢၼ်ႇတႃလႄႈ တေႁၼ်ယူႇၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းၵေႃႈ ဢမ်ႇလႆႈသႄႉၼႄးၵူႈၵေႃႉၼႆၶႃႈ။ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ပဵၼ်ၵူၼ်းလီလီၵေႃႈ တိုၵ်ႉတေမီးလႄႈ ဢၼ်ပဵၼ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢၼ်ဢမ်ႇပႆႇႁတ်းဢွၵ်ႇၸိုဝ်ႈဢွၵ်ႇသဵင်လႄႈ ဢမ်ႇပႆႇႁတ်းဢွၵ်ႇၼႃႈဢွၵ်ႇတႃၵေႃႈ တေမီးဝႆႉတင်းၼမ်ယူႇ။ ၶႃႈႁဝ်းၸၢႆးဝၼ်း ယုမ်ႇယမ်ဝႆႉၸိူင်ႉၼႆ ဢမ်ႇၸႂ်ႈသႄႉၵူႈၵေႃႉ ဢမ်ႇၸႂ်ႈၼႄးၵူႈၵေႃႉၼႆၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈႁၵ်ႉၶူဝ်းလၢႆးလႄႈ လွင်ႈဢၼ်ၶူဝ်းလၢႆးၶဝ်ႁဵတ်းမိူၵ်ႈ တီႈၼၼ်ႈတီႈၼႆႈၼႆ ၶႃႈႁဝ်းပႆႇႁၼ်ၺႃး။ ၵူၺ်းၵႃႈ ၶႃႈ ဢၼ်ၶႃႈႁဝ်းႁၼ်ၺႃး ၶႃႈႁဝ်းႁၼ် ဢၢႆႈမႃဢွၼ်ႇၼႆၶႃႈၼေႃႈ၊ ဢၢႆႈမႃဢွၼ်ႇ ၵႂႃႇတၢင်ႇတၢင်းၽိတ်း RCSS တီႈဢၼ်ၸဝ်ႈႁၢင်ႈၶဝ်ၵေႃႈ ၵႂႃႇၵဵပ်းငိုၼ်း တေဢဝ်မၼ်းတလေးထိုင်မူႇၸေႊ တေဢဝ်မၼ်းတလေးထိုင်တွင်ႇၵျီးၼႆႉ ၵဵပ်းငိုၼ်း ၵဵပ်းၶွၼ်ႇ ၵႃးၵႂႃႇမႃး ပဵၼ်ႁူဝ်ႁဵင်သႅၼ်တေႃႇပီ ဢၼ်ဝႃႈၼၼ်ႉ မၼ်းပဵၼ်ၵူၼ်းဢဝ်သလၢင်းႁႃႉ။ ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၶဝ် လႆႈၵႂႃႇၵုမ်းၵမ် ယႃႇ တီႈမၼ်းတလေးထိုင်မူႇၸေႊ ၼမ်ႉၶမ်းႁႃႉ။ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်း လႆႈၵႂႃႇၵုမ်းၵမ် မၼ်းတလေးမႃးထိုင်တွင်ႇၵျီးယဝ်ႉႁႃႉၼႆ လိူဝ်သေမႃဢွၼ်ႇ ပႆႇမီးၽႂ်လႆႈလၢတ်ႈၶႃႈ ၸိူဝ်းၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တီႈမၼ်းတၢင်ႇလူင်းၸိူဝ်းၼႆႉ ဢၼ်တီႈမၼ်းၵႂႃႇပေႃႉဢဝ်ပုင်ႇသိုၵ်းၶူဝ်းလၢႆးႁေ ဢဝ်ဝူဝ်းတၢႆတတ်းတေႃႇမႃးတၢင်ႇလူင်းၼႄပီႈၼွင်ႉႁဝ်းၶဝ်ၸိူဝ်းၼႆႉ ပေႃးဢမ်ႇၸႂ်ႈၵႂၢႆး ႁိုဝ် ပေႃးဢမ်ႇၸႂ်ႈၵႂၢႆးတီႈမၼ်းသိုဝ်ႉၽိူင်းၼွၵ်ႈမႃးဢွႆႇတႄႉ တေဢမ်ႇယုမ်ႇမၼ်းလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်း ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ လူဝ်ႇလႆႈမေႃထတ်းသၢင်။ မိူဝ်ႈလဵဝ် ဢၼ်ၽၢပ်ႈဢၼ်ၶဝ်တတ်းတေႃႇ ၶဝ်မႃးတတ်းမႃးတိတ်းမႃးတေႃႇၵၼ်ၼႆႉ မၼ်းတေပဵၼ်လွင်ႈဢၼ်ႁဝ်းၵူၼ်းမိူင်းတေပႅင်းၸင်းၵၼ်ၵႂႃႇၸိူင်ႉၼႆ။ သူၸဝ်ႈတူၺ်းၶႃႈ ၸုမ်းၶၢဝ်ႇဢၼ်လႂ်ၵေႃႈယဝ်ႉ ပေႃးဝႃႈဢမ်ႇဢဝ်ၼႃႈဢဝ်တႃ ဢဝ်ပုင်ႇဢဝ်သုၼ်ႇတူဝ်ၶဝ်မႃးလူင်းႁဵတ်းၼင်ႇႁဵတ်းလၢတ်ႈ မိူၼ်ၸိူင်ႉႁဝ်းၶႃႈ ဢၼ်ပဵၼ်ၵူၼ်းဢွၵ်ႇၶၢဝ်ႇလၢႆႉသူတ်း ပေႃးဢမ်ႇပျႃးၼႃႈပျႃးတႃၼၼ်ႉ ယႃႇပေယုမ်ႇယမ်ဝႃႈၶဝ်ပဵၼ်ၵူၼ်းလီ။ ၶဝ်ပဵၼ်ၽူႈယႃႉဝၢၼ်ႈယႃႉမိူင်း ၶဝ်ပဵၼ်ၵူၼ်းမိူၵ်ႈၵူၼ်းလိူင်ႇလူင် ၵူႈၵေႃႉၵေႃႉလႄႈ ၶဝ်ဢမ်ႇႁတ်းပျႃးၼႃႈပျႃးတႃ ၶဝ်ဢမ်ႇၸႂ်ႈၵူၼ်းလီ ၸိူဝ်းၼႆႉ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႂ်းမိူင်းတႆးပွတ်းႁွင်ႇ ၵွပ်ႈပိူဝ်ႈဝႃႈ ပီႈၼွင်ႉ TNLA သိုၵ်း TNLA ဢမ်ႇၸႂ်ႈပီႈၼွင်ႉႁဝ်းၶႃႈၼေႃႈ။ သိုၵ်း TNLA ဢၼ်ပဵၼ်ပီႈၼွင်ႉလွႆႁဝ်းၶႃႈ ပွတ်းႁွင်ႇၼၼ်ႉ လႆႈပၢႆႈၶဝ်ႈယူႇၼႂ်းဝဵင်း လႆႈပၢႆႈၶဝ်ႈယူႇၼႂ်းဝဵင်း ၵႂႃႇယူႇၸွမ်းၼႂ်းၶူဝ်းၼႂ်းဝဵင်း ၵႂႃႇယူႇၼႂ်းၶူဝ်းၼႂ်းဝဵင်းယဝ်ႉ ၶူဝ်းလွႆၶဝ်ၵေႃႈ မၢင်ၵေႃႉၼႆႉ ဢမ်ႇႁတ်းသႂ်ႇယဝ်ႉ ၵွပ်ႈပိူဝ်ႈဝႃႈ သိုၵ်း TNLA ၶဝ် ၵဵပ်းသိုၵ်းမႂ်ႇႁၢဝ်ႈႁႅင်းလႄႈ ပီႈၼွင်ႉလွႆႁဝ်းၶႃႈ ဢၼ်ပဵၼ်ၽၵ်းၵႃႇၵူၼ်းဝၢၼ်ႈၵူၼ်းမိူင်းၼၼ်ႉ လႆႈပၢႆႈၶဝ်ႈဝဵင်းႁေ ဢမ်ႇႁတ်းၼုင်ႈၶူဝ်းလွႆၵေႃႈ မီးဝႆႉတင်းၼမ်ၼႆၶႃႈ မိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ တေယွၼ်းသပ်းလႅင်းၼႄ ပီႈၼွင်ႉႁဝ်းၶဝ် ၵူႈမူႇၵူႈၸုမ်း သင်ဝႃႈ မီးဢၼ်လႂ်ၽိတ်းပိူင်ႈလႄႈ မီးဢၼ်လႂ်ဢမ်ႇထုၵ်ႇႁူမႅၼ်ႈၸႂ်ၼႆၵေႃႈ ၶိုၼ်းလၢတ်ႈသပ်းလႅင်းမႃး ပၼ်ၶႃႈႁဝ်းၸၢႆးဝၼ်း ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၵွပ်ႈၼၼ် ၽႂ်လႂ်ၶႂ်ႈလဵၼ်ႈၸွမ်းၶႃႈႁဝ်းၸၢႆးဝၼ်းၼႆ ဝူၼ်ႉတူၺ်းလီလီၵွၼ်ႇၶႃႈ။ ၶႃႈႁဝ်းဢမ်ႇႁၢႆႉ ၶႃႈႁဝ်းဢမ်ႇၵျႃႉ ၶႃႈႁဝ်းဢမ်ႇၶႂ်ႈၵႂႃႇၽိတ်းပိူၼ်ႈ ၶႃႈႁဝ်းဢမ်ႇၶႂ်ႈၵႂႃႇမေႃးပိူၼ်ႈ ပေႃးဝႃႈမၼ်းဢမ်ႇမႃးဝႃႈႁင်းၶႃႈႁဝ်းဢွၼ်တၢင်းလႄႈ ၶႃႈႁဝ်း ႁႂ်ႈၶႃႈႁဝ်းၵႂႃႇလႃႇၵႂႃႇပွင်ႉမၼ်းဢွၼ်တၢင်းၼႆ ၶႃႈႁဝ်းဢမ်ႇဝႃႈ။ မိူၼ်ၸိူင်ႉၼင်ႇ ၵမ်းလိုၼ်းသုတ်းၼႆၶႃႈၼေႃႈ မိူၼ်ၸိူင်ႉဢၢႆႈသၢမ်ပူႇလွႆၼႆႉ မိူဝ်ႈမၼ်း ပေႃးမၼ်းၶႂ်ႈလဵၼ်ႈတၢင်းဢေးၺုၼ်ႉ ပုင်ႇဝူဝ်းႁၢႆးၵုၺ်ၼႆႉၶႃႈၼႃႇ ဢၢႆႈသၢမ်ပူႇလွႆ ဢၢႆႈၵူၼ်းၼမ်ႉလၼ်ႈၼႆႉၶႃႈၼႃႇ ပီႈၼွင်ႉၼမ်ႉလၼ်ႈႁဝ်းၶဝ် မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈၵေႃႈ မီးဝႆႉတင်းၼမ် ၶႃႈႁဝ်းဢမ်ႇဝႃႈၵူႈၵေႃႉၼႆ ဢၢႆႈယုၵ်ႉဝဵၼ်း ဢၢႆႈၸႂ်ႁၵ်ႉတီႈၵႆၼႆၶႃႈၼေႃႈ ၽဵတ်ႉမၼ်း ပေႃးမၼ်းၶႂ်ႈလဵၼ်ႈၸွမ်းၶႃႈႁဝ်း ၶႃႈႁဝ်းတေတၢမ်းႁႃတူဝ်မၼ်းယၢပ်ႇ ဝႃႈ မၢတ်ႈပွင်ႇတိၼ်မၼ်းၵေႃႈ ၶႃႈႁဝ်းၵဵပ်းဝႆႉ မၢတ်ႈပွင်ႇတိၼ်မၼ်းၵေႃႈ ၶႃႈႁဝ်းၵဵပ်းဝႆႉ ဝတ်းတႆးမၼ်းၵေႃႈ ၶႃႈႁဝ်းၵဵပ်းဝႆႉ ဝတ်းသီၶျူမ်းၽူးဝႃႈ ဝတ်းသီၶျူမ်းၽူး ဢၼ်မၼ်းႁဵတ်းၵၢၼ်ယူႇမိူင်းထႆးၼႆႉၵေႃႈ ၶႃႈႁဝ်းမီးဝႆႉၼႆၶႃႈၼေႃႈ။ ၶွင်မေးမၼ်းတႄႉ မီးဝတ်းတႆးလၢႆလၢႆၵူၺ်း ၼႆတႄႉ ၶႃႈႁဝ်းတေၸွမ်းႁႃ ပေႃးယၢပ်ႇၼႆၶႃႈၼေႃႈ ပေႃးပႆႇပဵင်းပေႃးၸႂ် တႃႇၵဝ်ၶႃႈၼႆ လၢတ်ႈတေႃႇတူဝ်တေႃႇတူဝ်ၵေႃႈလႆႈၶႃႈ လၢတ်ႈတီႈယူႇမႃး ၶႂ်ႈၵႂႃႇၼင်ႈႁေဢုပ်ႇၵၼ်ၵေႃႈလႆႈၶႃႈ ႁႂ်ႈၵဝ်ၶႃႈၵႂႃႇၼင်ႈႁေ လဵင်ႉၶဝ်ႈၽၵ်းဢၼ်လီဢၼ်ဝၢၼ်ႁေ ဢုပ်ႇၵၼ်ၵေႃႈလႆႈၼႆၶႃႈၼေႃႈ။ ပေႃးၶႂ်ႈဢၼ်ၵဝ်ၶႃႈ ၵႂႃႇပိၼ်ႇပၼ်ၶဵဝ်ႈ ဢဝ်ၶဵဝ်ႈတၢင်းတႂ်ႈၵႂႃႇသႂ်ႇတၢင်းၼိူဝ် ဢဝ်တၢင်းၼိူဝ်မႃးသႂ်ႇတၢင်းတႂ်ႈၵေႃႈလႆႈၼႆၶႃႈၼေႃႈ။ ဢၢႆႈသၢမ်ပူႇလွႆ ႁိုဝ် ဢၢႆႈၸႂ်ႁၵ်ႉတီႈၵႆ တၢင်းဢေးၺုၼ်ႉၼႆၶႃႈၼေႃႈ။ မႃးၶႃႈ ဢမ်ႇမီးၵႃႈၵႃး ၶႃႈတေၸၢႆႇပၼ် ဢမ်ႇမီးၵႃႈလူတ်ႉ ၶႃႈတေၶႄႇပၼ်ၼႃႇ။ ၶႃႈႁဝ်းဢမ်ႇၵျႃႉ ၶႃႈႁဝ်းဢမ်ႇႁၢႆႉ ၼႂ်းၸုမ်းၵေႃႁူမ်ႈသၢင်ႈ မိူၼ်ၸိူင်ႉၼင်ႇ ၵူႈၸုမ်းၵေႃႁူမ်ႈသၢင်ႈ ႁူဝ်ပဝ်ႈၵေႃႁူမ်ႈသၢင်ႈ ၶႃႈႁဝ်းၵေႃႈလႆႈဢုပ်ႇမႃးယဝ်ႉ။ ၵွပ်ႈသင်လႄႈ ၵူၼ်းၸိူဝ်းၼႆႉ ႁဝ်းပဵၼ်ၵူၼ်းၼႂ်းၵေႃႁူမ်ႈသၢင်ႈသေတႃႉ ႁဝ်းၶႂ်ႈႁဵတ်းလွင်ႈဢၼ်ထုၵ်ႇမႅၼ်ႈ ၸွမ်းၸီးၵၢၼ်းမၼ်းၼႆ လႆႈၵႂႃႇၸူးႁူၺ်းဢဝ်ပီႈၼွင်ႉႁဝ်းၶဝ် ၵေႃႉလႂ်ပေႃးၸႂ်တေႁဵတ်းၵေႃႈႁဵတ်း ၵေႃႉလႂ်ဢမ်ႇပေႃးၸႂ် ဢမ်ႇလူဝ်ႇႁဵတ်းၵေႃႈ ဢမ်ႇပဵၼ်သင်ၼႆ။ မိူၼ်ၸိူင်ႉဢၢႆႈသၢမ်ပူႇလွႆ တင်းဢေးၺုၼ်ႉ သွင်တူဝ်ၼႆႉၶႃႈၼႃႇ ပေႃးၵႂႃႇၸူးၽႂ် ၽႂ်ဢမ်ႇႁဵတ်းၵေႃႈဝႃႈ လႃႇပိူၼ်ႈဝႃႈ ၵႅၵ်ႉဝႃႈ ၸိူင်ႉၼၼ်ၸိူင်ႉၼႆဝႃႈ ၶႃႈႁဝ်းဢမ်ႇၵျိူၵ်ႈၼႆၶႃႈၼေႃႈ။ ၶႃႈႁဝ်းလႆႈဢုပ်ႇၸွမ်းယဝ်ႉ တင်းၵေႃႁူမ်ႈသၢင်ႈၵေႃႈ တင်းႁူဝ်ပဝ်ႈၵေႃႁူမ်ႈသၢင်ႈၵေႃႈ ႁပ်ႉလွင်ႈဢၼ်တီႈၶႃႈႁဝ်းတုၵ်းယွၼ်းၵႂႃႇ ႁႂ်ႈထတ်းသၢင်ပၼ် ႁႂ်ႈထတ်းသၢင်ပၼ် ဢၢႆႈသွင်တူဝ်ၽူဝ်မေးၼႆႉ ဢိတ်းၼိုင်ႈၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၶႃႈ မၼ်းတေႁဵတ်းႁႂ်ႈ ပႃၼႆႉမၼ်းမီးယူႇသႃႉၼိုင်ႈ ႁဝ်းဝႃႈၼႆလႃႈ။ ပႃၼႆႉမၼ်းမီးယူႇသႃႉၼိုင်ႈ ပႃၼဝ်ႈမၼ်းမီးသွင်တူဝ်ဝႆႉ ပေႃးႁဝ်းဢမ်ႇဢဝ်သွင်တူဝ်ၼႆႉဢွၵ်ႇမႃး ပႃၼႂ်းသႃႉၼႆႉ ႁဝ်းၶႃႈတေဢဝ်မႃးသႂ်ႇသုင် ႁိုဝ်ႁဝ်းတေဢဝ်မႃးတူမ်ႈႁုင်ၼၼ်ႉ ပိူၼ်ႈဝႃႈ ပႃၼဝ်ႈဢဝ်မႃးႁုင်လဵင်ႉႁဝ်းၼႆ မၼ်းဢမ်ႇလႆႈၶႃႈၼႃႇ။ ဢၼ်ၼႆႉၽၢၵ်ႇထိုင်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈတူၼ်ၵူႈပႃး သင်ဝႃႈၽိတ်း ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ တင်းမီးထႅင်ႈတင်းၼမ်ၶႃႈ ပီႈၼွင်ႉၶဝ် တႄႇဝႃႈ ၶႃႈႁဝ်းပႆႇလႆႈမီးၶၢဝ်းယၢမ်းတႄႉတႄႉ ဢၼ်မီးပီႈၼွင်ႉၶဝ်ၽၢၵ်ႇမႃးၶႃႈၼေႃႈ။ ဢၼ်မီးပီႈၼွင်ႉၶဝ်ၽၢၵ်ႇမႃးၼႆၶႃႈၼေႃႈ။ ဢၼ်ၵူၼ်းႁႃလွၵ်ႇႁႃလႅၼ်ၵိၼ်ငိုၼ်းပိူၼ်ႈတၢင်းမိူင်းထႆးၼႆႉ ဝၼ်းတၢင်းၼႃႈ ၶႃႈႁဝ်းတေမႃးဢွၵ်ႇပၼ်ၼႆၶႃႈၼေႃႈ။ ဝၼ်းတၢင်းၼႃႈ ၶႃႈႁဝ်းတေဢွၵ်ႇမႃးလၢတ်ႈၼႄပၼ် မီးဝႆႉၶႃႈ။ တူဝ်ၵူၼ်းဢၼ်ယူႇဝႆႉၼႂ်းၵုင်းထဵပ်ႈ ၵူၺ်းၵႃႈ ၵူၼ်းတႄႉပဵၼ်ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ။ ၽႂ်လႂ်ၺႃးလွၵ်ႇ ၽႂ်လႂ်ၺႃးလႅၼ် ၵဵပ်းဝႆႉၶႃႈ။ ဝႂ်သဵတ်ႇငိုၼ်းဢၼ်သူၸဝ်ႈဢူၼ်းၵႂႃႇပၼ်ၶဝ်ၼၼ်ႉၶႃႈၼႃႈ၊ ဝႂ်သဵတ်ႇငိုၼ်းဢၼ်သူဢူၼ်းၵႂႃႇပၼ်ၶဝ် ယဝ်ႉၵေႃႈ ၸိုဝ်ႈၽဵတ်ႉၶဝ် ပိူဝ်းထူဝ်းၶဝ် ဢၼ်တီႈၶဝ်လၢတ်ႈဝႃႈ ႁဝ်းတေႁပ်ႉဢဝ်ၸိူင်ႉၼၼ်ၼေႃႈ၊ ႁဝ်းတေဢဝ်ပုၼ်ႈၽွၼ်းၸိူင်ႉၼႆ၊ လူဝ်ႇလႆႈၸၢႆႇငိုၼ်းၵႃႈၼၼ်ႉၼေႃႈ၊ လူဝ်ႇလႆႈပၼ်ငိုၼ်းၵႃႈၼႆႉၼႆ ၵပ်းသိုပ်ႇလွင်ႈထၢမ်မႃးလႆႈၶႃႈၼႃႈ။ ၶႃႈႁဝ်းၸၢႆးဝၼ်း တေယွမ်းၸွႆႈပၼ်ၶႃႈ၊ ၸွႆႈလႆႈတၢၼ်ႇတီႈဢၼ်ၶႃႈႁဝ်းၸွႆႈၼႆၶႃႈၼေႃႈ။ ၸွႆႈလႆႈတၢၼ်ႇတီႈဢၼ်ၶႃႈႁဝ်းၸွႆႈလႆႈ မိူၼ်ၸိူင်ႉဢၼ်ၶႃႈႁဝ်းလႆႈၵႂႃႇၸွႆႈတီႈပီႈၼၢင်းႁဝ်းၶႃႈ လုၵ်ႈၸၢႆးၶဝ်ၽႃႇလူတ်ႉတၢႆ ၵႂႃႇယွၼ်းဝႂ်ဢီႈသင်ဢႃႈ ဝႂ်လပ်ႉလွင်းပဵၼ် ဝႂ်လပ်ႉလွင်းတၢင်းသထၢၼ်ထုတ်ႉမၢၼ်ႈ သင်သင်ၸိူဝ်းၼႆႉ ယဝ်ႉယႃႇၶႄႇၶႅမ်ႇ ပႆႇႁူႉၶႃႈၼေႃႈ။ ၵူၺ်းၵႃႈ ဢေႇၵသၢၼ်ဢၼ်တီႈၵဝ်ၶႃႈၵႂႃႇတိတ်းတေႃႇပၼ်ၼၼ်ႉတႄႉ ယဝ်ႉယႃႇၶႄႇၶႅမ်ႇ ယဝ်ႉဢဝ်လႆႈၵႂႃႇယိုၼ်ႈပၼ်တီႈၸဝ်ႈၼႃႈတီႈတမ်းရူတ်ႇၶဝ် ယဝ်ႉယႃႇၶႄႇၶႅမ်ႇ။ ၵူၺ်းၵႃႈ ငိုၼ်းပရၵၼ်ႁိုဝ် ငိုၼ်းပရၵၼ်သင်ၶူမ်း ငိုၼ်းဢၼ်တီႈႁဝ်းၸၢႆႇၵႂႃႇၵူႈလိူၼ်ၵူႈလိူၼ် တင်းငိုၼ်းဢၼ် ၽရပေႃး လူတ်ႉသင်သင်ၸိူဝ်းၼၼ်ႉၶႃႈၼေႃႈ။ ဢၼ်ၼႆႉ ၸဝ်ႈတူဝ်ၶဝ်ၵေႃႈ ပႆႇလႆႈၵပ်းသိုပ်ႇလၢတ်ႈမႃးၶိုၼ်းဝႃႈ လႆႈၶူပ်ႉမူတ်းယဝ်ႉႁႃႉၼႆ ဢၼ်ၼႆႉ ၶႃႈႁဝ်းပႆႇႁူႉၼႆၶႃႈၼေႃႈ။ ၵွပ်ႈၼၼ် ပေႃးဝႃႈလႆႈလွင်ႈတၢင်းၸိူင်ႉႁိုဝ် ၶႃႈႁဝ်းတေဢဝ်တၢင်ႇလူင်းၼိူဝ်ၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်းၼႄပၼ်။ ၵူၺ်းၵႃႈဝႃႈ ဢၼ်ပေႃးၶႃႈႁဝ်းၵႂႃႇၸွႆႈပိူၼ်ႈၼႆ ၶႃႈႁဝ်းတေဢမ်ႇလၢႆႉသူတ်ႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁၵ်ႉၵေႃႈမီး ၵူၼ်းသင်ၵေႃႈမီးၼႆလႄႈ ၶႃႈႁဝ်းတေဢဝ်လွင်ႈလွတ်ႈၽေးၶွင်တူဝ်ၶႃႈႁဝ်းဝႆႉဢွၼ်တၢင်းလႄႈ ၶႃႈႁဝ်းၸင်ႇၵွႆႈဢဝ်လွင်ႈဢၼ်ၸိုဝ်ႈသႂ်လႄႈထုၵ်ႇမႅၼ်ႈၼၼ်ႉ လူင်းပၼ်တီႈလင်ၸိူင်ႉၼၼ်ၶႃႈၼေႃႈ ပီႈၼွင်ႉႁဝ်းၶဝ်။ ဝူၼ်ႉႁႂ်ႈပွင်ႇ ႁဝ်းတေႁဵတ်းသင် ႁဝ်းတေဝူၼ်ႉႁႂ်ႈမၼ်းထိုင်ၵႂႃႇတၢင်းၼႃႈတၢင်းႁဝ်း မိူဝ်ႈဢၼ်ပူၼ်ႉမႃးၸိူဝ်းၼၼ်ႉ ႁဝ်းယႃႇပေၵႂႃႇယူႇၸွမ်းမၼ်းယဝ်ႉၶႃႈ။ ႁဝ်းယႃႇပေၵႂႃႇယူႇၸွမ်းဢၼ်ပူၼ်ႉမႃးၼၼ်ႉ ႁဝ်းလူဝ်ႇယူႇၸွမ်း ဢၼ်ၵႂၢမ်းထႆးပိူၼ်ႈဝႃႈ ယူႇၵပ်း ปัจจุบันและอนาคต ယူႇၵပ်း ปัจจุบันและอนาคต ၶိုဝ်း ปัจจุบันၵေႃႈ ႁဝ်းယူႇၵူႈဝၼ်းၼႆႉၼႃႇ ႁဝ်းလူဝ်ႇလႆႈလဵပ်ႈႁဵၼ်း ႁဝ်းလူဝ်ႇလႆႈႁူႉလွင်ႈတႄႉ လွင်ႈဢၼ်လႂ်လီႁဵတ်း ဢမ်ႇလီႁဵတ်းၼႆ ႁဝ်းယူႇၵူႈဝၼ်းၼႆႉ ႁဝ်းတေလႆႈဝူၼ်ႉၸိူင်ႉၼၼ်။ ၵေႃႈ ဢၼႃႇၶူတ်ႉၵေႃႈ ႁဝ်းလူဝ်ႇလႆႈႁဵတ်းဝၼ်းတၢင်းၼႃႈ ႁႂ်ႈလီတႄႉတႄႉ ၼႂ်းတူဝ် ၼႂ်းတႃႇၸၢတ်ႈပၢၼ်ႁဝ်း ၸိူင်ႉၼႆၶႃႈၼႃႇ။ ၼႂ်းတႃႇၸၢတ်ႈပၢၼ်ႁဝ်း ၸိူင်ႉၼၼ်ၶႃႈၼေႃႈ။ ႁဝ်းပဵၼ်ၸိူင်ႉၼႆ။ ဢေႃႈၶႃႈ ၵွပ်ႈၼၼ် ႁဝ်းၶႃႈၶိုၼ်းမႃးလၢတ်ႈၼႄၵၼ်ၸိူင်ႉၼႆ သင်ဝႃႈမီးတီႈၽိတ်း ၵေႃႉလႂ်ဢမ်ႇၵျိူၵ်ႈ ၵေႃႉလႂ်ဢမ်ႇထုၵ်ႇႁူမႅၼ်ႈၸႂ်ၼႆၵေႃႈ လူပ်ႉဢွၵ်ႇပႅတ်ႈ လိူၼ်ႈၽၢၼ်ႇပႅတ်ႈ ယႃႇပေလႃႇၶႃႈၼႃႈ။ ပေႃးၶႃႈႁဝ်းလႆႈလႃႇၼႆတႄႉ ႁဝ်း 3 ဝၼ်း 3 ၶိုၼ်းၼႆႉ ၼွၼ်းဢမ်ႇလပ်းလႆႈၶႃႈ ပီႈၼွင်ႉႁဝ်းဢိူၺ်း။ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၶႃႈႁဝ်းထဝ်ႈယဝ်ႉၼႆၶႃႈၼေႃႈ၊ ၶႃႈႁဝ်းလႆႈထဝ်ႈယဝ်ႉ။ ၵူၺ်းၵႃႈ ၽႂ်လႂ် ဢၼ်တွၼ်ႈပူၼ်ႉမႃးၼၼ်ႉ ပဵၼ်မူတ်ႇလဵၼ်း၊ ပဵၼ်မူတ်ႇလဵၼ်းၼႆ မိူၼ်ၸိူင်ႉႁိုဝ်၊ ဢၼ်တွၼ်ႈပူၼ်ႉမႃးၼၼ်ႉ မၼ်းပဵၼ်တွၼ်ႈသွၼ်ၶွင်ႁဝ်း၊ လူဝ်ႇလႆႈတွင်းဝႆႉ၊ လူဝ်ႇလႆႈဢဝ်သႂ်ႇဝႆႉ ၼႂ်းဢူၵ်းႁူဝ်ၸႂ်ႁဝ်းၶႃႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းၵိုတ်းလိုဝ်ႈလႄႈ ဝၼ်းတၢင်းၼႃႈမႃး သင်ဝႃႈႁဝ်းၶႃႈမီးၶၢဝ်းယၢမ်းၼႆ ၸင်ႇၵွႆႈမႃးလၢတ်ႈတေႃႇလႄႈ တုမ်ႉတၵ်ႉၵၼ်ထႅင်ႈၼႆၶႃႈၼေႃႈ။ ပီႈၼွင်ႉၶဝ် ႁႂ်ႈယူႇလီၵိၼ်ဝၢၼ် မၢၵ်ႈမီးၶိုၼ်ႈယႂ်ႇၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ ၸိူင်ႉၼၼ် ႁဝ်းပီႈၼွင်ႉ လွင်ႈဢၢႆႈမႃဢွၼ်ႇ တေယူႇႁိုင်ထႅင်ႈၵႃႈႁိုဝ်ၶႃႈ။ ပီႈၸၢႆးဝၼ်းၶႃႈ မၼ်းၵိတ်ႇႁူၵိတ်ႇတႃ ဢၼ်ၼႆႉ ၶႃႈႁဝ်းတွပ်ႇဢမ်ႇလႆႈၶႃႈၼေႃႈ။ ပေႃးမၼ်းယူႇတႂ်ႈမိုဝ်းၶႃႈႁဝ်းတႄႉ မိူဝ်ႈၼႆႉၵူၺ်းဢေႃႈ။ ၶမ်ႈၼႆႉ ၸၢႆးဝၼ်းႁဝ်း ဢမ်ႇလႆႈငိၼ်း ဢၢႆ ၸႂ်ႁၵ်ႉတီႈၵႆ မိူဝ်ႈၵႆႈၼႆႉ ဢဝ်သူင်ႇမၢၼ်ႈၶႃႈၽွင်ႈလႄႈ ဢဝ်သူင်ႇမၢၼ်ႈၶႃႈၽွင်ႈဢႃႈ။ ၶႃႈၶႂ်ႈႁူႉယဝ်ႉ မၼ်းပဵၼ်ၸိူင်ႉႁိုဝ်ဝႆႉဢႃႈ။ မၼ်းပဵၼ်ၸိူင်ႉႁိုဝ်ဝႆႉ မၼ်းပဵၼ်ၸိူင်ႉႁိုဝ်ဝႆႉ။ ဢၢႆႈမႃဢွၼ်ႇၼႆႉ ဢမ်ႇမီးၽႂ်ဢဝ်မၼ်းၼႆၶႃႈႁႃႉပီႈ။ မီးထႅင်ႈဢၢႆႈမႃၼမ် ဢၢႆႈမႃၼမ်တူဝ်ၼိုင်ႈ ဢမ်ႇမီးၽႂ်ဢဝ်။ ဢၼ်ၼႆႉတႄႉ ပႂ်ႉတူၺ်းၶႃႈၼေႃႈ။ ၶႃႈဢမ်ႇပေႃးၶႂ်ႈလၢတ်ႈၶႃႈ။ ၶႃႈဢမ်ႇပေႃးၶႂ်ႈလၢတ်ႈၶႃႈၼေႃႈ။ မိူဝ်ႈလႂ်ၺႃးတူဝ်ၵၼ်ၵႂႃႇ ၵႆႉဢုပ်ႇၵၼ်လီလီၶႃႈၼေႃႈ ပီႈၼွင်ႉၶဝ်ဢႃႈ။ ၸမ်ဝၼ်းႁူၺ်တေဢွၵ်ႇၶႃႈၼေႃႈ၊ ၸမ်ဝၼ်းႁူၺ်တေဢွၵ်ႇ။ ၽႂ်မီးလဵၵ်ႈလဵတ်ႈလဵၵ်ႈလီ သူင်ႇမႃးပၼ်ၶႃႈၸၢႆးဝၼ်းၽွင်ႈၶႃႈၼေႃႈ။ ၶႃႈယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။ ၼွၼ်းလပ်းၽၼ်လီၵၼ်ၶႃႈၼေႃႈ။